ပုၼ်ႈတႃႇၶမ်ႈၼႆႉ ၸဝ်ႈတေၶိုၼ်းမႃး သိုပ်ႇႁေႃးတြႃး မင်ႇၵလႃႇ 38 ပႃး။ ၼႂ်းၵႃႈ မင်ႇၵလႃႇ 38 ပႃးၼႆႉၼႆႉ မိူဝ်ႈၼႆႉ တေႁွတ်ႈမႃးၼႂ်း မင်ႇၵလႃႇမၢႆ 23 ဢၼ်ဝႃႈ ၼိဝႃႇတေႃးၸၼႆႉ။ ၼိဝႃႇတေႃးၸ ဢၼ်ဝႃႈၼႆႉ မၼ်းပွင်ႇဝႃႈႁင်ၼႆ ပွင်ႇဝႃႈ တေလႆႈယွမ်းၼွမ်းတူဝ်ၸဝ်ႈၵဝ်ႇၼႆႉ ပွင်ႇဝႃႈ ယႃႇပေဝႆႉမၢၼ်ႇမႃႇၼၵႂႃႇ၊ ယႃႇပေဝႆႉမၢၼ်ႇမႃႇၼႁေ တေလႆႈယွမ်းတူဝ်ၸဝ်ႈၵဝ်ႇဢႃႈ။ ႁဝ်းဢမ်ႇၶိုၼ်ႈ ႁဝ်းဢမ်ႇမႅၼ်ႈ ႁဝ်းဢမ်ႇသမ်ႇ ႁဝ်းဢမ်ႇဝႆႉမႃႇၼ ဢႃႇၵႃႇၶႃႇၵေႇ ႁဝ်းဢမ်ႇဝႆႉၼၼ်ႉ ဢၼ်ၼႆႉၶဝ်ပဵၼ် မင်ႇၵလႃႇလီယဝ်ႉၼႆ။ ၽြႃးပဵၼ်ၸဝ်ႈဝႃႈ ၼိဝႃႇတေႃးၸ ဢေႇတံ မင်ႇၵလမုတ်ႉတမံၼႆ။ ပေႃးဝႃႈမီးလွင်ႈတၢင်း မေႃယွမ်းတူဝ်ၼွမ်းတူဝ် ဢမ်ႇၶိုၼ်ႈဢမ်ႇမႅၼ်ႈဢမ်ႇသမ်ႇ ဝႃႈၼႆၸိုင် ဢၼ်ၼႆႉၶဝ်ပဵၼ် မင်ႇၵလႃႇလီယဝ်ႉၼႆ။ ၸွမ်းၼင်ႇမုၼ်ၶမ်းၽြႃးပဵၼ်ၸဝ်ႈႁေႃးဝႆႉဝႃႈၼႆ ၵူၼ်းႁဝ်း ႁဝ်းႁဵတ်းၵၢၼ်လေႃးၵီႇသေဢမ်ႇဝႃႈ ၵၢၼ်လွင်ႈလႂ်သေဢမ်ႇဝႃႈ သင်ဝႃႈႁဝ်းတင်ႈဝႆႉ မၢၼ်ႇမႃႇၼႁဝ်း ၶႃၵေႇပႅၵ်ႉသႅၵ်ႉလူင် ပေႃးဝႃႈၼႆၸိုင် ၼႃႈၵၢၼ်ႁဝ်း ၸွင်ႇမၼ်းတေဢွင်ႇ ဢမ်ႇဢွင်ႇလႆႈ။ ၵွပ်ႈပိူဝ်ႈၸိူင်ႉၼႆ ႁဝ်းလူဝ်ႇယွမ်း လူဝ်ႇၼွမ်း မီးႁဵတ်းၵေႃႉပိူၼ်ႈ။ ႁဝ်းယႃႇပေဝႆႉတူဝ်ႁဝ်းသုင်ဝႃႈ၊ ပေႃးႁဝ်းဝႆႉတူဝ်ႁဝ်းသုင်ႁေ ႁဝ်းၶိုၼ်ႈ ဝႆႉၸႂ်ႁဝ်းသုင်ႁေ ၶိုၼ်ႈတေႃႇပိူၼ်ႈ ပေႃးၼႆၸိုင် ဢၼ်ၼႆႉ မၼ်းပဵၼ်မင်ႇၵလႃႇလႄႈ။ ၵွပ်ႈပိူဝ်ႈၸိူင်ႉၼႆ ၼႃႈၵၢၼ်ႁဝ်းၵေႃႈ မၼ်းဢမ်ႇဢွင်ႇလႆႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ် ၸွမ်းၼင်ႇဝႃႈ ၵႃႇရဝတြႃးမၢႆ 23 မၼ်းဝႃႈၼႆႉ ၸဝ်ႈတေမႃးသပ်းလႅင်းလႄႈပၼ် တီႈၵႂၢင်ႈမၼ်းၼႆႉ ပိူင်လူင်မၼ်းတႄႉ ႁဝ်းတေလႆႈဝႆႉတူဝ်ႁဝ်းတႅမ်ႇၼႆႉၼေႃႈ၊ တေလႆႈဝႆႉတူဝ်ႁဝ်းၸၼ်ႉတႅမ်ႇ။ ဝႆႉတူဝ်ႁဝ်းၸၼ်ႉတႅမ်ႇတႄႉၵေႃႈ ဢမ်ႇၸႂ်ႈ ႁဝ်းတေလႆႈ ယႃႇပေပဵၼ်မၢၼ်ႇမႃႇၼ ဢႃႇၵႃႇၶႃႇၵေႇၼၼ်ႉ။ ပေႃးဝႃႈႁဝ်းဝႆႉမၢၼ်ႇမႃႇၼ ဢႃႇၵႃႇၶႃႇၵေႇၼႆ ယေႃးၵီႇႁဝ်းၶဝ် ဝူၼ်ႉတူၺ်းလေႃႈ။ ၸွမ်းၼင်ႇ မိူင်းမူႇၸေႊၼႆႉၼႆႉ မၼ်းပဵၼ်မိူင်းၵႃႉၵႃႉၶၢႆၶၢႆ၊ ပဵၼ်မိူင်းသင်ၵေႃႈ မိူင်းၵႃႉၵႃႉၶၢႆၶၢႆ၊ မၼ်းပဵၼ်ၽၵ်းတူမိူင်း။ ၸွမ်းၼင်ႇမၼ်းပဵၼ်မိူင်းၵႃႉမိူင်းၶၢႆၼႆႉ ၸိူဝ်းႁဝ်း ဢၼ်ႁဝ်းႁဵတ်းၵူၼ်းၵႃႉၵူၼ်းၶၢႆ ၽုၺ်ႇသဵင်ႇၶၢႆၵၢတ်ႇၼၼ်ႉၼႆႉ ႁဝ်းသမ်ႉဝႆႉမႃႇၼသုင်သုင်ဢေႃႈ။ ပိူၼ်ႈမႃးတူၺ်းတီႈသဵင်ႇႁဝ်းၵေႃႈ ႁဝ်းၶႂ်ႈၶၢႆလူလူ ဢမ်ႇၶႂ်ႈၶၢႆလူလူ၊ ႁဝ်းလွမ်တူၺ်းပိူၼ်ႈၵေႃႈ ထၢင်ႇလဵၵ်ႉပိူၼ်ႈၼႆႉ ၸိူင်ႉၼင်ႇမၼ်းၼႆႉ ဢၢပ်ႈတေသိုဝ်ႉလႆႈၵေႃႈဢမ်ႇသိုဝ်ႉ မႃးတူၺ်းလၢႆလၢႆၵေႃႈယဝ်ႉ။ ႁဝ်းသမ်ႉၽိတ်ႈမွၵ်ႇမၼ်း ဢမ်ႇႁွင်ႉမၼ်း။ ၵူၼ်းဢၼ်မႃးသိုဝ်ႉႁဝ်းၼၼ်ႉ ႁဝ်းသမ်ႉဢမ်ႇႁူမ်ၸူမ်းၶဝ် ဢမ်ႇႁပ်ႉတွၼ်ႈၶဝ် ပေႃးၼႆ ၶဝ်ၶဝ်ႈမႃးၼႂ်းသဵင်ႇႁဝ်း ဢၢႆႈပွၵ်ႈၼိုင်ႈၵူၺ်း တၢင်ႇပွၵ်ႈမႃး ၸွင်ႇၶဝ်တေၶႂ်ႈၶဝ်ႈမႃးထႅင်ႈ၊ ဢမ်ႇၶႂ်ႈၶဝ်ႈမႃးထႅင်ႈ။ သင်ဝႃႈသဵင်ႇဢၼ် မေႃယွမ်းတူဝ်ၼွမ်းတူဝ်ၼၼ်ႉ ဝႃႈပိူၼ်ႈၶဝ်ႈမႃးၼႆ ၼင်ႇႁိုဝ်ပိူၼ်ႈဝႃႈတေၶႂ်ႈသိုဝ်ႉၼၼ်ႉ ၸွမ်းထၢမ် ၶႂ်ႈလႆႈသင်ၶႃႈ တူၺ်းၶႃႈလႄႈ ၶႂ်ႈလႆႈမဵဝ်းလႂ်ၶႃႈ မဵဝ်းၼႆႉ မဵဝ်းၼႆႉ မီးၶႃႈဢေႃႈၼႆ။ ပေႃးပဵၼ်ၸိူင်ႉၼၼ်ၼႆ ၵူၼ်းဢၼ်ဢမ်ႇၶႂ်ႈသိုဝ်ႉၼၼ်ႉၼႆ ငိုၼ်းၼႂ်းထူင် ယင်းၶႂ်ႈၵျွၵ်းဢွၵ်ႇထူင်ဝႃႈၼႆ ၸွင်ႇၸႂ်ႈဢမ်ႇၸႂ်ႈ။ ၼႆႉ ၸဵမ်မိူဝ်ႈၸဝ်ႈၶဝ်ၵေႃႈလဵၵ်ႉၼၼ်ႉ မႄႈၶဝ် မၼ်းၵႃႉၵႃႉၶၢႆၶၢႆ မၼ်းတိုၼ်းသွၼ်ႁဝ်းဝႆႉ။ ၸႂ်ႈ ပေႃးပိူၼ်ႈၶဝ်ႈသဵင်ႇမႃး ထၢမ်ၵမ်းလဵဝ်လႄႈ ႁပ်ႉတွၼ်ႈၼႆ ထၢမ်ၵမ်းလဵဝ်လႄႈၼႆ မႄႈၶဝ်သွၼ်ႁဝ်း ၸဵမ်လဵၵ်ႉၶွင် ၶဝ်ပဵၼ်ၵူၼ်းတၢင်းထုင်ႉမႃးၼႆ ၶဝ်ယၢမ်ႈၵႃႉၶၢႆ။ ပေႃးပီႈၼွင်ႉဝၢၼ်ႈၼွၵ်ႈမႃးၼႆ ဢဝ်တၢင်ႇဢွၼ်ႇတမ်းပၼ်ၵမ်းလဵဝ်လႃႈ ပိူၼ်ႈလူဝ်ႇၼင်ႈ ပိူၼ်ႈပႆတၢင်းႁိူဝ်းမႃးၼႆ မႄႈၶဝ်တိုၼ်းသွၼ်ဝႆႉ။ ထၢမ်ၼႆ ၶႂ်ႈလႆႈသင်ၶႃႈ လူဝ်ႇသင်ၶႃႈၼႆ ပိူၼ်ႈထၢမ်ၼႆၵမ်းလဵဝ် တေဢမ်ႇလႆႈၸုၵ်းႁႂ်ႈပႂ်ႉတူၺ်းဝႆႉ တေဢမ်ႇလႆႈၼင်ႈႁႂ်ႈပႂ်ႉတူၺ်းဝႆႉ။ ၼႆႉမၼ်းပဵၼ်သင်ၼႆ ႁဝ်းလူဝ်ႇလႆႈမီး လွင်ႈၼပ်ႉယမ် ၵႃႇရဝၵေႃႈ လူဝ်ႇလႆႈပႃး ၼိဝႃႇတ လွင်ႈလူၺ်ႈႁဝ်းယွမ်းတူဝ်ႁဝ်း။ သင်ဝႃႈၵူၼ်းၶၢႆသဵင်ႇ ၼိုင်ႈၵေႃႉၵေႃႈ သမ်ႉဝႆႉၸႂ်မႃႇၼၽႅၼ်သုင်ဢေႃႈၼႆ ယၢမ်ႈမီးမႃးတီႈၼႂ်းလေႃးၵလူင်ၼႆႉ။ ၵူၼ်းၵေႃႉၼိုင်ႈ မၼ်းၵႂႃႇတီႈႁေႃႇထႄႇ ၵႂႃႇတီႈႁူင်းႁႅမ်းလူင် ဢၼ်ၸိုဝ်ႈသဵင်ယႂ်ႇၼႂ်းၵမ်ႇၽႃႇ တီႈမိူင်းဢမေႇရိၵၢၼ်ႇၼႆႉ မၼ်းၵႂႃႇ ၽိူဝ်ႇဝႃႈ မၼ်းၵေႃႈထၢမ်တီႈမႃႇၼေႇၸႃႇၼၼ်ႉ လုၵ်ႉၶၢၼ်းၼွၼ်း ၸွင်ႇမီးၼႆဝႃႈ။ မၼ်းၵေႃႈသမ်ႉၼုင်ႈၶူဝ်းႁမ်ႉမႂ်ႇ လုၵ်ႉၶၢၼ်းၼွၼ်းၸွင်ႇမီးၼႆၵေႃႈထၢမ် မီးဢိူဝ်ႈၼႆ။ ၼႆႉပဵၼ်ၶၢၼ်းၼိုင်ႈၵေႃႉ ၼႆႉပဵၼ်ၶၢၼ်းသွင်ၵေႃႉ ဢၼ်ၼႆႉပဵၼ်ၶၢၼ်းသပႄႇသျႄႇ ဢၼ်ၼႆႉပဵၼ်ၶၢၼ်းဢၼ်ၶႅမ်ႉသေပိူၼ်ႈၼႆ ဝႃႈၸိူင်ႉၼႆ။ ၸႂ်ႈႁႃႉ။ မၼ်းၼႃႇ ထၢမ်ၶၢၼ်းဢၼ်ၶႅမ်ႉသေပိူၼ်ႈၼၼ်ႉဝႃႈ ဢၢႆႈၵေႃႉၼၼ်ႉဝႃႈ ၶၢၼ်းဢၼ်ၶႅမ်ႉသေပိူၼ်ႈၼႆႉ ပႃးသင် ပႃးသင်ၵူၺ်းၵူၺ်း ၼႂ်းမၼ်းမီးသင် မီးသင်ၵူၺ်းၵူၺ်းၼႆ ထၢမ်မႃႇၼေႇၸႃႇ။ မႃႇၼိၵ်ႉၸႃႇၶ သမ်ႉလွမ်တူၺ်းဢၢႆႈၵေႃႉၼၼ်ႉ။ ၵူၼ်းၸိူင်ႉမႂ်းၼႆႉၼႆႉ မၼ်းထၢင်ႇလဵၵ်ႉ၊ ၵူၼ်းၸိူင်ႉမႂ်းၼႆႉ မဵဝ်းတီႈမၼ်းၼွၼ်းလႆႈ ႁဝ်ႇတႄႇၶိုၵ်ႉၶိုၵ်ႉၶၢႆးၶၢႆးၵေႃႈ ဢမ်ႇၸႂ်ႈၼႆ။ မႃႇၼိၵ်ႉၸႃႇၼႆႉသမ်ႉ မေႃၵပ်းသိုပ်ႇမၼ်း၊ မၼ်းသမ်ႉထၢင်ႇတူဝ်မၼ်းသုင်ၼၼ်ႉၼႃႇ၊ မၼ်းပဵၼ်မႃႇၼိၵ်ႉၸႃႇလူင်ၵေႃႉၼိုင်ႈၼႆ။ မၼ်းၵေႃႈဝႃႈတီႈၵေႃႉမႃးထၢမ်ႁေႃတႄႇၼၼ်ႉ မႃးထၢမ်ၼွၼ်းၼၼ်ႉ၊ ၸိူင်ႉမႂ်းၼႆႉႁႃႉ တေမႃးၼွၼ်းလႆႈ ႁူင်းႁႅမ်း ဢၼ်ၶၢၼ်းၵႃႈယႂ်ႇယႂ်ႇၸိူင်ႉၼႆ ၵေႃႈဝႃႈၸိူင်ႉၼႆ။ ၸွင်ႇၵိုင်ႇလီဝႃႈႁႃႉ၊ ဢမ်ႇၵိုင်ႇလီဝႃႈႁႃႉ။ မၼ်းလွမ်တူၺ်းၵေႃႉၼၼ်ႉၼႆ မၼ်းတူၺ်းတႅမ်ႇၼၼ်ႉၼႃႇ မၼ်းသၢင်ႈၽႅပ်ႉ။ ဢၢႆႈၵေႃႉၼၼ်ႉဝႃႈ ပေႃးဢမ်ႇလႆႈ ပိူၼ်ႈႁိုဝ်မႃးထၢမ်ၼႆဝႃႈ။ ၵဝ်လႆႈလႄႈ ၵဝ်ၸင်ႇမႃးထၢမ် မႃႇၼိၵ်ႉၸႃႇ မႂ်းပဵၼ်ၽႂ်ၼႆ။ ၵဝ်ပဵၼ်မႃႇၼိၵ်ႉၸႃႇဢိူဝ်ႈၼႆ။ ဢိူဝ်ႈ လီယဝ်ႉၼႆ။ ပေႃႈလဵင်ႉသူ မီးယူႇႁႃႉၼႆ။ ၵူၼ်းၸိူင်ႉမႂ်းႁႃႉ ၶႂ်ႈမႃးထူပ်းပေႃႈလဵင်ႉႁဝ်း ထူပ်းဢမ်ႇလႆႈ ဝႃႈၸိူင်ႉၼႆဝႃႈ။ ဢိူဝ်ႈ ထူပ်းဢမ်ႇလႆႈၵေႃႈ ၵဝ်ၶႂ်ႈလႆႈမၢႆၽူင်းမၼ်းၼႃႇၼႆ။ ပေႃႈလဵင်ႉႁဝ်း ဢမ်ႇမီးၶၢဝ်းယၢမ်းတၼ်းလၢတ်ႈတေႃႇၵူၼ်းၸိူင်ႉသူၼႆၼႆ။ ဢိူဝ်ႈ မႂ်းတေႃႇပၼ်ၵဝ်လႄႈၼႆ၊ မႂ်းတေႃႇႁွင်ႉပၼ်လူးၼႆ။ ဢၢႆႈမႃႇၼိၵ်ႉၸႃႇၼၼ်ႉၵေႃႈ ဢမ်ႇၸၢင်ႈႁဵတ်းၵၢၼ်လႆႈႁွင်ႉပၼ်။ ပေႃးဝႃႈႁွင်ႉပၼ် ပေႃႈလဵင်ႉၶဝ်ၼႆၵေႃႈ ဢၢႆႈၼႆႉၵေႃႈ သိုပ်ႇၽူင်းဢႃႈ ပေႃႈလဵင်ႉၼႆ လၢတ်ႈလၢတ်ႈၵၼ်ၼႆ။ ၽၢႆႇၼႃႈမၼ်း မႃႇၼိၵ်ႉၸႃႇၼၼ်ႉ ၵမ်းလဵဝ်လၢတ်ႈလႄႈ ႁေႃတႄႇပေႃႈလဵင်ႉၼႆႉ ၶႅမ်ႉၼႃႇၼႆ ၶႃႈလႆႈၸႂ်တင်းမူတ်းယဝ်ႉၼႆ။ ၸဵမ်ၵူၼ်းႁဵတ်းၵၢၼ်မၼ်းၸိူင်ႉၼႆ ၶႃႈလႆႈၸႂ်မူတ်းယဝ်ႉ။ ႁေႃတႄႇလူင်မႂ်းၼႆႉ မႂ်းတေၶၢႆႁႃႉၼႆ ထၢမ်သိုဝ်ႈၵမ်းလဵဝ် ဢၢႆႈၵေႃႉၼၼ်ႉၼႃႇ။ ၸွင်ႇမႂ်းတေၶၢႆၼႆဝႃႈ။ မႂ်းဝႃႈတႄႉႁႃႉၼႆ မႂ်းပဵၼ်ၽႂ်။ ဢိူဝ်ႈ ၵဝ်ပဵၼ်ၵေႃႉၼႆႉၵေႃႉၼႆႉ ၵဝ်မႃးၽႅဝ်တီႈႁေႃတႄႇသူဢဝ်ၼႆ။ ၸွင်ႇမႂ်းတေၶၢႆၼႆ ၶၢႆဢႃႈၼႆ။ ဢိူဝ်ႈ ပေႃးၶၢႆၵေႃႈ ႁွင်ႉမႃး ႁဝ်းမႃးလူင်းလၢႆးမိုဝ်းၵၼ်။ ႁွင်ႉမႃးၵေႃႈ မႃးလူင်းလၢႆးမိုဝ်းၵၼ် ဝၼ်းၼၼ်ႉၵမ်းလဵဝ်ဢႃႈ။ ၵူၼ်းႁဵတ်းၵၢၼ်ၸိူင်ႉၼႆ ၵူၼ်းႁဵတ်းၵၢၼ်ၵေႃႈ လႆႈဢဝ်မူတ်းမူတ်းဢႃႈ။ ၸွမ်းၼင်ႇမီးၼၼ်ႉ ႁေႃတႄႇမႂ်းၼႆႉ မႃးၶၢႆၵႂႃႇၼႆ မၼ်းၵေႃႈၶၢႆၵႂႃႇ ပဵင်းၼင်ႇမၼ်းၶႂ်ႈလႆႈၼၼ်ႉၵေႃႈ ဢၢႆႈၼႆႉၵေႃႈ ဢမ်ႇသဵတ်ႈႁေပႅၵ်ႉ ၵေႃႈသိုဝ်ႉလႆႈမူတ်းမူတ်းဢေႃႈၼႆၵေႃႈ ၵမ်းၼႆႉ ဢၢႆႈမႃးထၢမ်ၼွၼ်းမိူဝ်ႈၵႆႈ မၼ်းပဵၼ်ပေႃႈလဵင်ႉဢဝ်လူး ၵမ်းၼႆႉ ၸွင်ႇၸႂ်ႈဢမ်ႇၸႂ်ႈ။ ပဵၼ်ပေႃႈလဵင်ႉဢႃႈ။ ဢေး မႃႇၼေႇၸႃႇ ၸိူင်ႉမႂ်းၼႆႉ ႁဵတ်းမႃႇၼေႇၸႃႇၵမ်းလႂ်ၼႆ ၽုၵ်ႇပႅတ်ႈၵမ်းလဵဝ်ဢႃႈ။ ဢၼ်ၼၼ်ႉ မၼ်းပဵၼ်သထေးလူင်ၼႃႇ ၼႂ်းမိူင်းဢမေႇရိၵၢၼ်ႇၼႆႉၼႃႇ။ မၼ်းၵေႃႈၽုၵ်ႇပႅတ်ႈၵမ်းလဵဝ်ဢႃႈ။ မႃႇၼေႇၸႃႇၼႆႉ သမ်ႉပေႃးယွၼ်းတွင်းပၢၼ်ႇ ၵွတ်ႇၶႃမၼ်းၼႆ ယွၼ်းတွင်းပၢၼ်ႇၵေႃႈဢမ်ႇလႆႈ။ ၼႆႉၵေႃႈ ပိူဝ်ႈသင်ၼႆ ၵွပ်ႈပိူဝ်ႈမီး ၼိဝႃႇတမင်ႇၵလႃႇ ၵွပ်ႈပိူဝ်ႈဢမ်ႇမေႃၼွမ်းတူဝ်။ ပေႃးဢမ်ႇမေႃၼွမ်းတူဝ်ၼႆ မၼ်းဢမ်ႇၶိုၼ်ႈယႂ်ႇ ၸွင်ႇတေၶိုၼ်ႈယႂ်ႇ။ မႃႇၼေႇၸႃႇၼၼ်ႉ မၼ်းဢမ်ႇမေႃလၢတ်ႈၼႃႇ ၵွပ်ႈပိူဝ်ႈမၼ်းဢမ်ႇမေႃလၢတ်ႈၼႆ ၸွင်ႇမၼ်းဝူင်ႈတူၵ်းႁႃႉ ဢမ်ႇဝူင်ႈတူၵ်းႁႃႉ။ ၸင်ႇဝႃႈ ၼိဝႃႇတေႃးသၼႆႉ ႁဝ်းလူဝ်ႇလႆႈမီး လွင်ႈလူၺ်ႈဝႆႉတူဝ်ႁဝ်း ပဵင်းၵၼ်လႄႈသင် ဝႆႉတူဝ်ႁဝ်းဢမ်ႇသုင်လႄႈသင်ၼႆ ၼႆႉပဵၼ်မင်ႇၵလႃႇတြႃးလီယဝ်ႉၼႆ ၽြႃးပဵၼ်ၸဝ်ႈဝႃႈ။ ပေႃးဝႃႈမီး ဢၼ်သၢၼ်ၶတ်း ၼိဝႃႇတမင်ႇၵလႃႇၼႆႉ သမ်ႉပဵၼ်သင်ၼႆ သမ်ႉပဵၼ်မၢၼ်ႇမႃႇၼဝႃႈ။ ပဵၼ်သင်ၵေႃႈ မၢၼ်ႇမႃႇၼၼႆႉ ၼႆႉပဵၼ်ၼိဝႃႇတမင်ႇၵလႃႇ မၼ်းပဵၼ်သၢၼ်ၶတ်းၵၼ်တင်းမႃႇၼ။ တႄႇဝႃႈ ပေႃးမီးမၢၼ်ႇမႃႇၼၼႆႉ ၵူၼ်းႁဝ်းၼႆႉ ဢၼ်မႃႇၼၼႆႉ ဢွၼ်ႁဝ်းတူၵ်းတႅမ်ႇဝႃႈ။ ၽြႃးပဵၼ်ၸဝ်ႈၵေႃႈ ႁေႃးပၼ်သုၽတ်ႉ သုၽတ်ႉတလုလိၼ်ႇၼၼ်ႉ ႁေႃးပၼ်သုၽလုလိၼ်ႇ ႁေႃးပၼ်ၸၢႆးသုၽၼၼ်ႉ ယႃႇပေမီးမႃႇၼဝႃႈ။ မႃႇၼၸႂ်ပုင် မႃႇၼၸႂ်ပုင်သင်ၽႅၼ်သုင်ၼႆႉ ၼႆႉ ပေႃးသမ်ႉဝႃႈ မႃႇၼၸႂ်ႁဝ်းၼႆႉ ပေႃးဝႃႈၽႅၼ်သုင်ၼႆႉ တၵ်းတေၸုင်လူင်းတႅမ်ႇၼႆႉ တေဢဝ်ၽဝႁဝ်းတူၵ်းတႅမ်ႇ။ ၵူၼ်းမီးမႃႇၼၼႆႉၼႆႉ ၵွပ်ႈပိူဝ်ႈၶဝ်မီးမႃႇၼလႄႈ ၵေႃႉဢၼ်ထုၵ်ႇလီၼပ်ႉယမ်ၵေႃႈ ၶဝ်ဢမ်ႇၼပ်ႉယမ်ဝႃႈ။ ဢိင်ပိုင်ႈလူၺ်ႈမႃႇၼၶဝ် ၵေႃႉၶဝ်ထုၵ်ႇလီၼပ်ႉယမ်ၼၼ်ႉၼႆႉ ၸွင်ႇၶဝ်တေၼပ်ႉယမ်ႁိုဝ်။ ၼပ်ႉယမ်။ တီႈဢၼ်ထုၵ်ႇလီမိုတ်ႈၵေႃႈ ၶဝ်ဢမ်ႇမိုတ်ႈ၊ တီႈဢၼ်ထုၵ်ႇလီၵပ်းသိုပ်ႇၵေႃႈ ၶဝ်ဢမ်ႇၵပ်းသိုပ်ႇ ႁႂ်ႈဝႆႉမႃႇၼၶဝ် တင်ႈတိၵ်းသိၵ်းဝႆႉလႄႈ ပုၵ်ႉၵူဝ်ႇၵေႃႉၼၼ်ႉၼႆႉ မၼ်းတေဢမ်ႇပဵၼ်ႁဵတ်းၵၢၼ်သင်။ တီႈၵုမ်ႇပွၼ်းမႃႇၼမၼ်းၼႆႉ ၵၢၼ်လေႃးၵီႇမၼ်းၵေႃႈ တေဢမ်ႇပဵၼ်၊ ၵၢၼ်လေႃးၵုတ်ႉတရႃႇမၼ်းၵေႃႈ တေဢမ်ႇပဵၼ်ၼႆၼႆႉ မၼ်းတေပဵၼ်လွင်ႈတၢင်းတူၵ်းတႅမ်ႇဝႃႈ။ ပေႃးၸိူင်ႉၼႆ လူဝ်ႇလႆႈမီးသင်ၼႆ လူဝ်ႇလႆႈမီးၼိဝႃႇတမင်ႇၵလႃႇၼႆႉ။ ပုၵ်ႉၵူဝ်ႇမၢင်ၸိူဝ်း မၢင်ၸိူဝ်းၼႆႉ ၶဝ်ပဵၼ်ၵူၼ်းၵတ်ႉလိၵ်ႈမေႃလိၵ်ႈၵတ်ႉၶႅၼ်ႇ ၵူၺ်းၵႃႈ ၶဝ်ဢမ်ႇမီးမႃႇၼ။ မိူၼ်ၼင်ႇၼႂ်းမိူင်းမၢၼ်ႈၼႆႉ အမျိုးသားပညာဝင် ဦးဖိုးကျား ၼႆႉ ၸိုဝ်ႈသဵင်ယႂ်ႇဢႃႈ။ ၽၢႆႇပိၺ်ႇၺႃႇယေးၼႆႉ မၼ်းပဵၼ်ပိၺ်ႇၺႃႇဝုၼ်ႇလူင် မိူဝ်ႈၵူႈပွၵ်ႈ မိူဝ်ႈပၢၼ်ပႃႇလီမၢၼ်ႇၼၼ်ႉ ၶဝ်ၸိူဝ်းၼႆႉပဵၼ်ၵူၼ်းမေႃလိၵ်ႈ ၵူၼ်းလုၵ်ႈဢွၼ်ႇၵျွင်းတၵ်ႉၵသူဝ်ႇ ၶိုတ်းၵၢတ်ႈၶိုတ်းပၢၼ် မၼ်းမႃးပဵၼ်ပိၺ်ႇၺႃႇဝုၼ်ႇလူင်ၼႆႉ။ မီးပွၵ်ႈၼိုင်ႈ မၼ်းၽႅဝ် မႃးတီႈဝၢၼ်ႈဢၼ်မၼ်းမႃး လဵပ်ႈႁဵၼ်းတူၺ်း တီႈဝၢၼ်ႈၼၼ်ႉ လွင်ႈပၢႆး ၸၼ်ႉလိၵ်ႈၸၼ်ႉၵျွင်းၶဝ် မီးၸိူင်ႉႁိုဝ်ၼႆ မၼ်းမႃးလဵပ်ႈတူၺ်းတီႈဝဵင်းဢွၼ်ႇဢၼ်ၼိုင်ႈၵႂႃႇ။ ၵမ်းၼႆႉ ဢၼ်ၶႃႈ မၼ်းၵေႃႈသမ်ႉၵႂႃႇလဵပ်ႈတူၺ်းၼႂ်းဝဵင်းၼႆႉ မၼ်းၵႂႃႇၽႅဝ်တီႈ တႃႇရထႃးပုတႃႇဢၼ်ၼိုင်ႈ ၵေႃႈၵႂႃႇၽႅဝ်ၵၼ်ၼၼ်ႉၼေႃႈၼႆ။ သမ်ႉမီးၸၢႆးဢွၼ်ႇၵေႃႉၼိုင်ႈ သမ်ႉၵႂႃႇၶိုၼ်ႈတၵ်ႉၵသူဝ်ႇ ပွၵ်ႈမႃး ပေႃးၵႂႃႇၶိုၼ်ႈတၵ်ႉၵသူဝ်ႇ ပွၵ်ႈမႃးယဝ်ႉၼႆ မၼ်းၵေႃႈပဵၼ်လုၵ်ႈဢွၼ်ႇၵျွင်းၵေႃႉလဵၵ်ႉၼႆ မၼ်းၵေႃႈၸႂ်သုင်မႃးၼႃႇ ၽိူဝ်ႇလူင်းမႃးၼႆ ဢၼ်ပဵၼ်ပိၺ်ႇၺႃႇဝုၼ်ႇ ဢုၽုၵျႃးၼႆႉ မၼ်းၵေႃႈသမ်ႉၼုင်ႈၶူဝ်းယူဝ်းယူဝ်းၵေႃႈ မၼ်းသမ်ႉၼုင်ႈၶူဝ်း မဵၼ်သမ်ႇသမ်ႇၼႆႉ မၼ်းဢမ်ႇမီး။ မၼ်းၵေႃႈၼုင်ႈၶူဝ်းမိူၼ်ၸိူင်ႉမၢၼ်ႈတႆးၼွၵ်ႈ ဢၼ်ၸိူင်ႉၼၼ်ၵူၺ်းၼႆႉ၊ မၢၼ်ႈၼွၵ်ႈ ဢၼ်ၸိူင်ႉၼၼ်ၵူၺ်း။ ဢၢႆႈၵေႃႉၼၼ်ႉ သမ်ႉမႃးႁၼ်မၼ်းဝႃႈ သမ်ႉထၢင်ႇဝႃႈ မၼ်းပဵၼ်ၶူဝ်ႇလီႇ၊ ထၢင်ႇဝႃႈပဵၼ်ၶူဝ်ႇလီႇ ၵူၼ်းတဵင်ႇၶူဝ်းဝႃႈ သမ်ႉၸႂ်ႉဢဝ်ပၼ်တိုၵ်းမၼ်းဝႃႈ ဢိူဝ်ႈ ၶိင်းၼႆႉ ဢဝ်တိုၵ်းၵဝ်သူင်ႇလူင်းၵေႃႈ လႆႈပၼ်မႂ်းငိုၼ်းၼိုင်ႈ ဝႃႈၸိူင်ႉၼႆဝႃႈ။ မဵဝ်းတႃႇပိၺ်ႇၺႃႇဝုၼ်ႇ ဢုၽုၵျႃးၼႆႉၵေႃႈ ဢေႃႈ ဢၢႆႈဢွၼ်ႇၵေႃႉၼႆႉ မၼ်းတေလုၵ်ႉယၢၼ်ႇၵုင်ႇႁေ ပွၵ်ႈမႃးၵႃႈ တေပဵၼ်လုၵ်ႈဢွၼ်ႇၵျွင်းၵႂႃႇၼႆ ထၢမ်တူၺ်း မႂ်းပဵၼ်သင်။ ဢိူဝ်ႈ ၵဝ်ၵေႃႈသွၼ်လိၵ်ႈ တီႈၵေႃးလဵၵ်ႉမႃးၵႃႈၼႆ။ ဢုၽုၵျႃးၼႆႉၵေႃႈ ၶၢမ်ႇတဵင်တိုၵ်းမႃးၼႆႉ ၽႅဝ်မႃးပၼ်ၵႃႈႁိူၼ်းဝႃႈ။ တဵင်တိုၵ်းၼႆႉ ၽႅဝ်မႃးပၼ်ၵႃႈႁိူၼ်းၼႃႇ။ ၽိူဝ်ႇမႃးၽႅဝ်ၼႆႉ ၽိူဝ်ႇမႃးၶျႃႉတိုၵ်းၼႆႉ တင်းဢူႈၶဝ်ဢေႃႈ ဢူႈဢၢႆႈၼၼ်ႉၼႆႉ တင်းဢုၽုၵျႃးၶဝ်ၼႆႉ သမ်ႉပဵၼ်ၵူၼ်းႁူႉၸၵ်းၵၼ်ဝႃႈ။ ဢူႈၶဝ်ဝႃႈ မႂ်းႁူႉဝႃႈ ၼႆႉပဵၼ်ၽႂ်ၼႆ။ ဢမ်ႇႁူႉၼႆ။ ၶႃႈႁၼ်မၼ်းတီႈတႃႈလူတ်ႉၾႆး ထၢင်ႇဝႃႈပဵၼ်ၵူၼ်းတဵင်ၶူဝ်းလႄႈ ၸႂ်ႉတဵင်မႃး ပၼ်ၵႃႈၸၢင်ႈႁႂ်ႈလႆႈပေႃႈ ဝႃႈၸိူင်ႉၼႆဝႃႈ။ တၢႆမႃးလႄႈ ဢၢႆႈၼႆႉ ၼႆႉပဵၼ်ဢမဵဝ်းတႃႇပိၺ်ႇၺႃႇဝုၼ်ႇ ဢုၽုၵျႃးၼႆ။ တႄႇဢဝ်မိူဝ်ႈၼၼ်ႉမႃး ဢၢႆႈဢွၼ်ႇၵေႃႉၼႆႉၵေႃႈ လွင်ႈဝႃႈမၼ်းတေၶိုၵ်ႉၶိုၵ်ႉသမ်ႇသမ်ႇၼၼ်ႉ မၼ်းၵေႃႈဢမ်ႇႁဵတ်းသေပွၵ်ႈဝႃႈ။ ၼႆႉၵေႃႈ ပိူဝ်ႈသင်ၼႆ ဢုၽုၵျႃး သင်ႇသွၼ်မၼ်းၼႃႇ။ ႁဵတ်းသင်တီႈမၼ်းၵေႃႈ သင်ႇသွၼ်မၼ်း ဢိူဝ်ႈ ႁဝ်းပဵၼ်ၵူၼ်းမီးပိင်ႇၺႃႇမႃးၼၼ်ႉ ႁဝ်းတေဢမ်ႇလႆႈၶိုၵ်ႉ တေဢမ်ႇလႆႈသမ်ႇမႅၼ်ႈၸႂ် ႁဝ်းလူဝ်ႇလႆႈဝႆႉတူဝ်ႁဝ်း တႅမ်ႈတေလႆႈပဵၼ် ၼိဝႃႇတမင်ႇၵလႃႇ ဝႃႈၼၼ် လူဝ်ႇလႆႈမီးၼႃႇ။ ပေႃးဝႃႈႁဝ်းတေဝႆႉ မၢၼ်ႇမႃႇၼၼႆ တၢင်းၵႃႉတၢင်းၶၢႆႁဝ်းၵေႃႈ တေဢမ်ႇပဵၼ်။ ၸွင်ႇတေပဵၼ်ၼေႃႈ။ ပဵၼ်။ ၸင်ႇဝႃႈ ၼိဝႃႇတတြႃးၼၼ်ႉ မၼ်းၵၢၼ်လေႃးၵီႇၵေႃႈယဝ်ႉ ၵၢၼ်လေႃးၵုတ်ႉတရႃႇၵေႃႈယဝ်ႉၼႆ မၼ်းၶဝ်ႈတၢင်းတိုဝ်းမၼ်းၼႆ ႁဝ်းလူဝ်ႇလႆႈမီးဝႃႈၼႆ။ ၸႂ်ႈမႂ်း။ ဢၼ်သၢၼ်ၶတ်းၼိဝႃႇတၼႆႉ မိူဝ်ႈၵႆႈၸဝ်ႈဝႃႈလႄႈ ပဵၼ်မႃႇၼ။ ပဵၼ်ၼင်ႇၵေႃႈ မႃႇၼၼႆႉ သမ်ႉမီးသၢမ်မဵဝ်းဢႃႉ။ မီးလၢႆမဵဝ်းၵေႃႈ ဢွၼ်ၵၼ်ဝႃႈၸွမ်း သေႇယမၢၼ်ႇ၊ သတိသမၢၼ်ႇ၊ ႁိၼမၢၼ်ႇ၊ သေႇယမၢၼ်ႇ၊ သတိသမၢၼ်ႇ၊ ႁိၼမၢၼ်ႇ။ မီးလၢႆမဵဝ်းၵေႃႈ သေႇယမၢၼ်ႇ ဢၼ်ဝႃႈၼၼ်ႉ ႁဝ်းၸၼ်ႉသုင်သေပိူၼ်ႈ မီးငိုၼ်းမီးၶမ်းၼမ်သေပိူၼ်ႈ မေႃပိင်ႇၺႃႇၼမ်သေပိူၼ်ႈၼႆ ႁဝ်းယူႇၽၢႆႇသုင်ၼႆၼၼ်ႉ ဢၼ်ၼႆႉႁွင်ႉဝႃႈ သေႇယမၢၼ်ႇ။ ႁွင်ႉဝႃႈမၢၼ်ႇသင်ၵေႃႈ သေႇယမၢၼ်ႇ။ ၵမ်းၼႆႉ သတိသမၢၼ်ႇၼႆႉ သမ်ႉပဵၼ်မႃႇၼႁူဝ်မႃႇပဵင်းၵၼ်ဝႃႈ။ မႃႇၼသင်ၵေႃႈ မႃႇၼႁူဝ်မႃႇပဵင်းၵၼ်။ ဢိူဝ်ႈ မႂ်းၵေႃႈပဵၼ်ၵူၼ်း ၵဝ်ၵေႃႈပဵၼ်ၵူၼ်း၊ မႂ်းၵေႃႈပဵၼ်ၵူၼ်းၸၼ်ႉ 10 ၵဝ်ၵေႃႈပဵၼ်ၵူၼ်းၸၼ်ႉ 10၊ မႂ်းၵေႃႈလႆႈပွႆး ၵဝ်ၵေႃႈလႆႈပွႆး၊ မႂ်းၵေႃႈပဵၼ်ၵူၼ်းၵႃႉ ၵဝ်ၵေႃႈပဵၼ်ၵူၼ်းၵႃႉ၊ ၵႆႉလူင်ၸၢင်ႈလူင်ၶျေႃႉတေႃႇမႂ်းႁဵတ်းသင်ဢႃႈ။ ၼႆႉပဵၼ်သတိသမၢၼ်ႇ၊ မၢၼ်ႇႁဝ်းမိူၼ်ၵၼ်။ ၵမ်းၼႆႉ ႁိၼမၢၼ်ႇ ဢၼ်ၼၼ်ႉ သမ်ႉပဵၼ်မၢၼ်ႇၵူၼ်းၽၢၼ်ၵႃႈလႄႈဝႃႈ၊ မၢၼ်ႇၵူၼ်းၸၼ်ႉတႅမ်ႇ။ ႁဝ်းထၢင်ႇၶိုၼ်းဝႃႈ ၵူၼ်းၽၢၼ် ၵူၼ်းယွၼ်း ၵူၼ်းၸၼ်ႉတႅမ်ႇ ၸိူဝ်းၼၼ်ႉ ၶူဝ်လီဝႃႈ လၵ်ႉသမႃးဝႃႈ ၸိူဝ်းၼႆႉ ႁဝ်းထၢင်ႇဝႃႈ ၶဝ်ဢမ်ႇမီးမၢၼ်ႇၼႆ ဢမ်ႇၸႂ်ႈ၊ ၶဝ်ၵေႃႈမီးဢႃႈ။ ၸွင်ႇမီး မီး မီးဢႃႈ။ တွမ်လိူဝ်သေ ၵူၼ်းယွၼ်းၵိၼ်ၶဝ်ႈပိူၼ်ႈၵေႃႈ ၶဝ်ၵေႃႈတင်းမီးမၢၼ်ႇဢႃႈ။ ၸွင်ႇမီး မီး။ ပေႃးၵူၼ်းယွၼ်းမႃးႁႃယွၼ်းႁဝ်းယဝ်ႉၼႆ ႁဝ်းဝႃႈ ဢႃႈ ၵူၼ်းယွၼ်းမဵဝ်းဢိူၺ်း တိၼ်လီမိုဝ်းလီယူႇ မႃးႁႃႁဵတ်းၵိၼ်ၵၢၼ်ၼႃႇ မႃးႁႃယွၼ်းၶဝ်ႈႁဝ်းဢမ်ႇပၼ်။ ႁဝ်းဝႃႈၸိူင်ႉၼႆ တီႈမၼ်း ၸွင်ႇတေၶႂ်ႈၶၢမ်ႇ ဢမ်ႇၶႂ်ႈၶၢမ်ႇ မၼ်းလပ်းတႃပၼ်ႁဝ်းၵွၼ်ႇၼႃႇ။ သုမ်းပၼ်ၵဝ်ၵိၼ် ႁဝ်းၵေႃႈဢမ်ႇဢိုပ်း မၼ်းတေဝႃႈၼႃႇ။ တေႃႇမႃးတႃမွတ်ႇ တေဢမ်ႇဢိုပ်းၶီႈ ဝႃႈၸိူင်ႉၼႆၼႃႇ။ မၼ်းၶျေႃႉၼႃႇ ႁိၼမၢၼ်ႇ ဢၼ်ၼၼ်ႉ မၼ်းၵေႃႈမီးဝႃႈ ၸင်ႇဝႃႈ ၸင်ႇဝႃႈ မၢၼ်ႇမႃႇၼ ဢၼ်ဝႃႈၼႆႉ မၼ်းဢမ်ႇပၼ်ႁဝ်းၶိုၼ်ႈယႂ်ႇ တေဢဝ်ႁဝ်းတူၵ်းတႅမ်ႇ။ ယွၼ်ႉပိူဝ်ႈမႃႇၼႁႅင်းယႂ်ႇၼႆၵေႃႈ ၸိူဝ်းဢၼ်လႆႈလူႉသုမ်းၵႂႃႇၼႆၵေႃႈမီး။ မိူၼ်ၼင်ႇ ႁဝ်းမႃးတူၺ်း ၶိူဝ်းၼေႃႇၶမ်းၽြႃးၶဝ်ၸဝ်ႈၼႆႉ ၶဝ်ႁွင်ႉဝႃႈ ၶိူဝ်းၶဝ်ၼႆႉ ၶဝ်ပဵၼ်ၶိူဝ်းသႃႇၵီႇဝႃႈ။ ၶဝ်ပဵၼ်ၶိူဝ်းသင်ၵေႃႈ ၶိူဝ်းသႃႇၵီႇ သႃႇၵီႇဝမ်ႇသၼႆႉ ၶဝ်ပဵၼ်ၶိူဝ်းသႃႇၵီႇ။ ယွၼ်ႉပိူဝ်ႈသင်ၼႆ ၶဝ်ၼႆႉ ၶဝ်ပဵၼ်ၵူၼ်းၶိူဝ်းၸႅတ်ႈၼႆ ၶဝ်ဝႃႈ ၶဝ်ဢမ်ႇလေႃးပိူၼ်ႈဝႃႈ။ ငိူၼ်ႈၶိူဝ်းၶဝ်ၼႆႉ ၶဝ်ဢမ်ႇလေႃးပိူၼ်ႈ။ ၸဵမ်မိူဝ်ႈပၢၼ်ၶုၼ်ႁေႃၶမ်း ဢုၵ်ႉၵမုၵ်ႉၶယဝ်ႉၼႆႉ မၼ်းၸဝ်ႈမီးမႃး ၼၢင်းႁေႃၶမ်းလူင်မၼ်းၼႆႉ သမ်ႉမီးမႃးလုၵ်ႈၸၢႆးသီႇၵေႃႉ လုၵ်ႈယိင်းႁႃႈၵေႃႉ။ ပေႃးသေဝႃႈ မၼ်းသမ်ႉဢဝ်မႃးထႅင်ႈၼၢင်းၼွႆႉၵေႃႉၼိုင်ႈဢေႃႈၼႆ။ မီးဝၼ်းၼိုင်ႈ ၶုၼ်ႁေႃၶမ်းၼႆႉ သမ်ႉပဵၼ်မိုဝ်းႁူဝ်လိူၼ်ဝႃႈ၊ ဝႃႈပဵၼ်မိုဝ်းႁူဝ်လိူၼ်ဢေႃႈၼႆ ၼၢင်းၼွႆႉၼႆႉ သမ်ႉဢီးလူဢေႃႈ။ မိုဝ်းႁူဝ်လိူၼ်ၼႆႉ မၼ်းၶိုၼ်ႈၼႃႇလူး၊ ၸွင်ႇၶိုၼ်ႈ ၶိုၼ်ႈ၊ ၸွင်ႇၸဵပ်း ၸဵပ်း၊ မၼ်းသမ်ႉမီးဢီႈယႃမၼ်းၼႆ။ ၵမ်းၼႆႉ ၼၢင်းၼွႆႉၼႆႉ သမ်ႉႁဵတ်းႁိုဝ်ၼႆ သမ်ႉၸုမ်းမႃးဢူမ်ပၼ် ဢဝ်ဢၢႆပၢၵ်ႇမၼ်းၼႆႉ ဢူမ်ဝႆႉၼႂ်းပၢၵ်ႇမၼ်းၼႃႇ။ ဢူမ်ဢဝ်ၼၼ်ႉ ပေႃးဝႃႈမၼ်းလႆႈထၢတ်ႈဢုၼ်ႇဢၢႆပၢၵ်ႇဢဝ်ၼႆ မၼ်းဢမ်ႇပေႃးတွတ်ႇ မၼ်းဢမ်ႇပေႃးတွၼ်ႈ မၼ်းဢမ်ႇပေႃးၶိုၼ်ႈ မၼ်းဢမ်ႇပေႃးၶူပ်းၶိုၼ်ႈ ႁဵတ်းၼၼ်ၼႆ ၶုၼ်ႁေႃၶမ်းၼႆႉ ၼွၼ်းလပ်းၵႂႃႇ ၸူးဢဝ်ၼွင်ၼႆႉ တႅၵ်ႇၵႂႃႇၼႂ်းသူပ်းၼၢင်းၼွႆႉၼႆႉ ၼွင်ႁူဝ်မႄႈမိုဝ်းမၼ်း တႅၵ်ႇၵႂႃႇယဝ်ႉၼႆ။ ၼၢင်းၼွႆႉၼႆႉၵေႃႈ ဢၢင်ႈထူမ်ႇပႅတ်ႈ ၵူၺ်းၵႃႈ ၸဝ်ႈႁဝ်းပေႃးထူမ်ႇပႅတ်ႈ မၼ်းၸဝ်ႈႁႂ်ႈမၼ်းတေလၢင်ႉႁေ မိုဝ်းတေၵတ်းႁေ မၼ်းတေၸဵပ်း ၵူဝ်မၼ်းတိုၼ်ႇၼႆ ပဵၼ်သင်ၼႆ ၶၢမ်ႇဢိုၼ်ပႅတ်ႈၵႃႈၼႆ။ ၼၢင်းၼွႆႉၼႆႉ ဢိုၼ်ပႅတ်ႈဝႃႈ ဢိုၼ်ၵိၼ်ၵႂႃႇပႅတ်ႈလႄႈ ယၢင်ႇဝႃႈ မိုဝ်းႁူဝ်လိူၼ်ၼႆႉ ယႃႈယၢင်တႄႉၵေႃႈ ပေႃးႁူႉတႄႉၵေႃႈ မၼ်းယၢပ်ႇသင် ဢဝ်ယႃႈၽိၼ်ႇလမ် ၼွၵ်ႈၼမ်ႉႁေတႃးၵေႃႈ မၼ်းၶႅၼ်းဢႃႈ မိုဝ်းႁူဝ်လိူၼ်ၼႆႉၼႃႇ။ ယႃႈၽိၼ်ႇလမ်ၼႆႉ ၼွၵ်ႈၼမ်ႉႁေတႃး ဝၼ်းၼိုင်ႈဝၼ်းသၢမ်ပွၵ်ႈၼႆလႄႈ ယဵၼ်ၵႂႃႇၵမ်းလဵဝ်ၼႆႉ ၼေႃႈ။ ၵမ်းၼႆႉ ၶုၼ်ႁေႃၶမ်းၼႆႉၵေႃႈ တိုၼ်ႇမႃး ဢေႃႈ ပဵၼ်ၼင်ႇၼႆ မိုဝ်းႁူဝ်လိူၼ်ၵေႃႈ ၼႆႉၶႅၼ်းၵႂႃႇဢဝ်လူးၼႆ။ မၼ်းၼၢင်းၵေႃႈဝႃႈ ဢေႃႈ ၼႆ ၶႃႈၼၢင်းဢူမ်ဝႆႉပၼ်ၼႆ ၼွင်မၼ်းတႅၵ်ႇ ၶႃႈၼၢင်းဢမ်ႇႁတ်းၶၢႆဝႃႈ။ ၵွပ်ႈပိူဝ်ႈၸိူင်ႉၼၼ် ၶႃႈၼၢင်းဢိုၼ်ပႅတ်ႈဢေႃႈၼႆ။ ၶုၼ်ႁေႃၶမ်းၵေႃႈဝႃႈ ဢလူဝ်း မႂ်းၼၢင်းၼႆႉ လီႁၵ်ႉတႄႉလူင်ၼႆ မႂ်းၶႂ်ႈလႆႈသူးႁင် ယွၼ်းထၢမ်မၼ်းၼၢင်း။ မၼ်းၼၢင်းဝႃႈ ဢမ်ႇပႆႇလၢတ်ႈ ပေႃးထိုင်ၶိင်ႇ ၶႃႈၼၢင်းၸင်ႇတေလၢတ်ႈယဝ်ႉၼႆ။ ႁဵတ်းၼၼ် ဝၼ်းလႂ်ဝၼ်းလႂ်ၵေႃႈဢမ်ႇလၢတ်ႈ ပီလႂ်လိူၼ်လႂ် ပီလႂ်ၵေႃႈဢမ်ႇလၢတ်ႈ။ ၶုၼ်ႁေႃၶမ်းၵေႃႈ ႁဵတ်းၼၼ်ယူႇၵႂႃႇ ထိုင်ၼင်ႇဝႃႈ မၼ်းၼၢင်းၼွႆႉၼႆႉ မီးမႃးလုၵ်ႈၸၢႆးဢွၼ်ႇၼေႃႈ၊ လုၵ်ႈၸၢႆးမၼ်းၵေႃႈ ယႂ်ႇပဵၼ်မၢဝ်ႇမႃး။ ၼၢင်းၼွႆႉၼႆႉ ၸင်ႇမႃးလၢတ်ႈ ၸဝ်ႈ မိူဝ်ႈၸဝ်ႈပဵၼ်မိုဝ်းႁူဝ်လိူၼ် ဝၼ်းပုၼ်ႉၸွင်ႇတွင်းၼႆ။ တွင်းဢိူဝ်ႈ မႂ်းၼၢင်းၵေႃႈ ဢူမ်ႁေဢိုၼ်ပၼ်လူးၼႆ။ ဢိူဝ်ႈၼႆ ၸဝ်ႈပၼ်သူးၶႃႈ ၶႃႈဢမ်ႇပႆႇလႆႈယွၼ်း။ ဢိူဝ်ႈ ပိူၼ်ႈၼႆႉၵေႃႈ ယွၼ်းၼႄ မႂ်းၶႂ်ႈလႆႈသူးႁင်ၵေႃႈ တေပၼ်ၵႂႃႇဢေႃႈ လီဢေႃႈ။ တၢင်ႇမဵဝ်းၼႆ ၶႃႈၼၢင်းဢမ်ႇၶႂ်ႈလႆႈ။ ဢၼ်ၶႃႈၼၢင်းၶႂ်ႈလႆႈတႄႉ ၶႂ်ႈႁႂ်ႈလုၵ်ႈၸၢႆးၶႃႈၼၢင်း လႆႈၼင်ႈႁေႃၶႃႈ ယွၼ်းဢၼ်ၼႆႉ။ မႃးယွၼ်းဢၼ်ၼႆႉၼႆ ၶုၼ်ႁေႃၶမ်းလူင်ၼႆႉ မၼ်းပဵၼ်လႆႈ ၵဝ်ၵေႃႈမီးလုၵ်ႈၸၢႆးလူင်ဝႆႉလူးၼႆ။ မၼ်းပဵၼ်လုၵ်ႈၸၢႆးၼွႆႉၼႆႉ ဢမ်ႇလႆႈ။ ၼၢင်းၼႆႉၵေႃႈ ၸႂ်ဢမ်ႇလီ။ ၶုၼ်ႁေႃၶမ်းၵေႃႈ ပေႃးလႆႈငိၼ်းဢၼ်ၼၼ်ႉၼႃႇ ၸႂ်ဢမ်ႇလီ။ ၵွပ်ႈပိူဝ်ႈသင် သမ်ႉၵူဝ်ၼၢင်းၼွႆႉ ႁဵတ်းၵူတ်ႉတေႃႇလုၵ်ႈၸၢႆးမၼ်းၼႆ ဢွႆႇငူၼ်ႉဢွႆႇသၢၼ်ပႅတ်ႈ။ မၼ်းၵေႃႈဢမ်ႇတမ်းၸႂ် ၸင်ႇဝႃႈ လႆႈလုၵ်ႈၸၢႆးလုၵ်ႈယိင်းလူင်မၼ်းၸိူဝ်းၼႆႉ သူပၢႆႈၼႃႇၼႆ ပၢႆႈၵႂႃႇႁႃယူႇ တၢင်ႇတီႈတၢင်ႇဝၢၼ်ႈတၢင်ႇမိူင်း။ ၶႂ်ႈၵႂႃႇတီႈဝၢၼ်ႈမႂ်ႇမိူင်းမႂ်ႇၵေႃႈမႃး ဝၢႆးၼႆႉ ပေႃးဢူႈတၢႆယဝ်ႉၼႆ သူၸင်ႇၵွႆႈၶိုၼ်းမႃးဢဝ်မိူင်းၼႆႉၼႃႇၼႆ ဝႃႈၸိူင်ႉၼႆ ပၼ်လုၵ်ႈၸၢႆး လုၵ်ႈၸၢႆးမၼ်းႁႃႈ သီႇၸၢႆး လုၵ်ႈယိင်းႁႃႈယိင်း ၸင်ႇပၢႆႈၵႂႃႇၼႂ်းထိူၼ်ႇ ႁွင်ႉပႃး မူႇမၢတ်ႈၽွင်းမိူင်း ၵူၼ်းဝၢၼ်ႈၵူၼ်းမိူင်းၶဝ်ၵႂႃႇ ၶွင်ၽႅဝ်မႃးၵႃႈလႂ် ၽႅဝ်မႃးတီႈ ၵပ်ႉပိလၼႆႉ တီႈယသေႉၵပ်ႉပိလယူႇ။ ယသေႉၵပ်ႉပိလၼႆႉ သမ်ႉပဵၼ်ၽႂ်ၼႆ သမ်ႉပဵၼ် ၼေႃႇၶမ်းၽြႃးပဵၼ်ၸဝ်ႈႁဝ်း မၼ်းပဵၼ်ယသေႉၸၢတ်ႈၼိုင်ႈ မၼ်းၵေႃႈယူႇတီႈမိူင်းၵပ်ႉပိလၼႆႉ မၼ်းမေႃတူၺ်း ၽူႇမိပေႇတၼႆႉ ဢွင်ႈတီႈမၼ်းယူႇၼၼ်ႉ မၼ်းပဵၼ်ဢွင်ႈတီႈထွတ်ႈတီႈမျၢတ်ႈ လိၼ်ဢွင်ႇၵၼ် သိူဝ်လမ်းၶူပ်း ၵႂၢင်ၼႆႉၵေႃႈ ပေႃးဝႃႈၵႂၢင်ၽႅဝ်မႃးတီႈလိၼ်ၼၼ်ႉၼႆ သိူဝ်ၼႆႉ ဢမ်ႇပေႉၵႂၢင်ဝႃႈ။ ငူးလမ်းၶူပ်းၶဵတ်ႇၵေႃႈ ပေႃးဝႃႈၽႅဝ်မႃးၵႃႈပုၼ်ႉၼႆ ငူးၼႆႉ ဢမ်ႇပေႉလႆႈၶဵတ်ႇဝႃႈ။ ၼႆႉမၼ်းပဵၼ်လိၼ်ထွတ်ႈလိၼ်မျၢတ်ႈၼႆႉ မၼ်းၸဝ်ႈလိူၵ်ႈလိၼ်ၵႃႈပုၼ်ႉၼႆႉ ႁဵတ်းၵၢၼ်တြႃးမၼ်း မီးဢၼ်ယႃႉၵဝ်းမၼ်းၵႃႈ။ ပေႃးဝႃႈၶဝ်ပီႈၼွင်ႉၸိူဝ်းၼႆႉ ၽႅဝ်ၵႂႃႇၵႃႈပုၼ်ႉၼေႃႈ ၼႆ ၸင်ႇမႃးလၢတ်ႈၼႄလွင်ႈပိုၼ်းၶဝ်ပီႈၼွင်ႉ ယသေႉလူင် ၸင်ႇဝႃႈ ပိူၼ်ႈၼႆႉ သူတႄႇတင်ႈမိူင်းသူၵႃႈၼႆႈလႃႈၼႆ ၶဝ်ၸင်ႇတႄႇပဵၼ်မိူင်းၵပ်ႉပိလၼႆ တေႃႇထိုင် ၼေႃႇၶမ်းၽြႃးပဵၼ်ၸဝ်ႈ ၸဝ်ႈသိတ်ႉထၢတ်ႈ မႃးၵိူတ်ႇၶိုၼ်ႈတီႈမိူင်းၼၼ်ႉၼႃႇ မႃးပဵၼ်မိူင်းၵပ်ႉပိလဝတ်ႉၼႆ မႃးပဵၼ်ၵႃႈၼၼ်ႉၼေႃႈ။ ဢၼ်ၼႆႉ ၶဝ်ပီႈၼွင်ႉၼႆႉ သမ်ႉတေၵႂႃႇၵွင်ႉၸိူဝ်ႉၶိူဝ်းပိူၼ်ႈၼႆၵေႃႈ သမ်ႉၶႂ်ႈၵွင်ႉလႄႈ ၵမ်းလိုၼ်းမႃး ၶဝ်ၸင်ႇဝႆႉပီႈၼၢင်းလူင်ၶဝ် ႁဵတ်းပဵၼ်ၼၢင်းႁေႃၶမ်းဢေႈ၊ ဝႆႉမိူၼ်ၸိူင်ႉၼင်ႇမႄႈ ၸိူဝ်းၶဝ် ဢၼ်ပဵၼ်ၽၢႆႇတႂ်ႈသီႇၵေႃႉ ၵူၼ်းၸၢႆးသီႇၵေႃႉ ၵူၼ်းယိင်းသီႇၵေႃႉၼႆႉ ၸင်ႇၶိုၼ်းတႄႇၼႃႈႁိူၼ်း ၵိုၵ်းၵၼ်ဢေႈ သိုပ်ႇသၢႆၸႂ်ၸိူဝ်ႉၶိူဝ်းၶဝ်ၵႂႃႇၼႆႉ ၶဝ်ဝႃႈ ၶိူဝ်းၶဝ်ၼႆႉ ၶဝ်ဢမ်ႇလေႃးပိူၼ်ႈ ႁဵတ်းၼၼ်မႃး ၶုၼ်ၶဝ်လၢႆသိုပ်ႇလၢႆပၢၼ် ဢၢၼ်ႇမိုၼ်ႇမၼ်းၼႃႇ မီးမႃးလၢႆသိုပ်ႇလၢႆပၢၼ်ၼႆႉ သိုပ်ႇယိုၼ်းယၢဝ်းမႃးထိုင်ပၢၼ်ၽြႃးပဵၼ်ၸဝ်ႈ။ ၼႆႉၶဝ်မႃႇၼၶဝ်ၼႆႉယႂ်ႇ ၶဝ်ဢမ်ႇလေႃးပိူၼ်ႈ။ တႃႇဝႃႈတေဝႆႈပိူၼ်ႈၼႆၵေႃႈ ၶဝ်ဢမ်ႇဝႆႈ။ မႃႇၼၶဝ်မၼ်းယႂ်ႇ။ တေႃႇၽြႃးပဵၼ်ၸဝ်ႈ ပဵၼ်ၽြႃးမႃး ၽႅဝ်မႃးၶိုၼ်းမိူင်းၵပီႇလဝတ်ႉယဝ်ႉ တင်းသင်ႇၶႃႇၸဝ်ႈၶဝ် 10,000 ၼႆႉ ၽႅဝ်မႃး သင်ႇၶႃႇ 20,000 ၼႆႉ ၽႅဝ်မႃးၶိုၼ်းမိူင်းၵပီႇလဝတ်ႉယဝ်ႉၼႆ။ ၸိူဝ်းပဵၼ်ၵူၼ်းထဝ်ႈၸိူဝ်းၼႆႉ ဢမ်ႇၵႂႃႇဝႆႈၽြႃးပဵၼ်ၸဝ်ႈ။ ယွၼ်ႉပိူဝ်ႈသင်ၼႆ ၶဝ်သမ်ႉဝႃႈ ၵူၼ်းဢွၼ်ႇၵူၺ်း တေလႆႈဝႆႈၵူၼ်းယႂ်ႇ ၼေႃႈ၊ ၵူၼ်းဢႃႇယုယႂ်ႇၼႆ တေလႆႈၶၢမ်ႇဝႆႈ၊ ၵူၼ်းဢႃႇယုလဵၵ်ႉၼႆ တေလႆႈဝႆႈၵူၼ်းဢႃႇယုယႂ်ႇၼႆ ၾိင်ႈထုင်းၶဝ်မီးဝႆႉၸိူင်ႉၼႆ။ ၽြႃးပဵၼ်ၸဝ်ႈၼႆႉ ပဵၼ်လၢၼ်ႁဝ်းၵူၺ်း ပဵၼ်လုၵ်ႈႁဝ်းၵူၺ်းၼႆ ၶဝ်ဢမ်ႇဝႆႈ။ ပႃးၸဵမ်ၶုၼ်ႁေႃၶမ်းသုတ်ႉတေႃးတၼၼႆႉ ဢမ်ႇဝႆႈ။ ၽြႃးပဵၼ်ၸဝ်ႈၵေႃႈ ဢေႃႈ ၶိူဝ်းသႃႇၵီႇႁဝ်းၼႆႉ မၢၼ်ႇမႃႇၼယႂ်ႇၼႃႇလူင်ၼႆ တႃႇတေႁၵ်းပႅတ်ႈမၢၼ်ႇမႃႇၼၶဝ်ၼၼ်ႉၼႆ ၽြႃးပဵၼ်ၸဝ်ႈလႆႈပျႃးၼႄၽုင်းတၼ်းၶူဝ်းၼႆ။ ပေႃးၽြႃးပဵၼ်ၸဝ်ႈပျႃးၼႄၽုင်းတၼ်းၶူဝ်းယဝ်ႉၼႆ ၶဝ်ၸင်ႇယွမ်းမႃႇၼၶဝ် ၸင်ႇဝႆႈ ဢွၼ်ၵၼ်ဝႆႈၽြႃးပဵၼ်ၸဝ်ႈ။ တႄႇဝႃႈ ၶိူဝ်းသႃႇၵီႇၼႆႉ ၵွပ်ႈပိူဝ်ႈမၢၼ်ႇမႃႇၼၶဝ်ယႂ်ႇၼႆၵေႃႈ ၶဝ်လႆႈလူႉၵွပ်ႈပိူဝ်ႈသင်၊ လႆႈလူႉၵွပ်ႈမၢၼ်ႇယႂ်ႇ၊ လူႉၵွပ်ႈသင်ၵေႃႈ လူႉၵွပ်ႈမၢၼ်ႇမႃႇၼၶဝ်ယႂ်ႇၼႆ။ ၶဝ်သမ်ႉႁဵတ်းႁိုဝ်လူႉၼႆ လူႉၵွပ်ႈၶုၼ်ၸၢႆးဝိတတုပၼၼ်ႉ။ ၶုၼ်ႁေႃၶမ်းလူင်ၵေႃးသလ သမ်ႉၶႂ်ႈလႆႈၼၢင်းၸိူဝ်ႉၶိူဝ်းသႃႇၵီႇၼႆ ယွၼ်ႉပိူဝ်ႈသင်ႇၶႃႇၸဝ်ႈၶဝ် မႃးတုင်းသွမ်းတီႈႁေႃ ဢမ်ႇၵိုၼ်းမိူၼ်ၸိူင်ႉႁိုဝ် သထေးဢၼႃႇထပိင်ႇၶဝ် ၼၢင်းဝိသႃႇၶႃႇၶဝ်ၼႆ မၼ်းသမ်ႉဝႃႈ ႁဝ်းလူဝ်ႇၸပ်းၶိူဝ်းသႃႇၵီႇဢိူဝ်ႈၼႆ သမ်ႉၵႂႃႇယွၼ်းၼၢင်း ႁႂ်ႈမိူင်းၵပီႇလဝတ်ႉမႃးသၢၵ်ႈၼၢင်း၊ ပေႃးဢမ်ႇသၢၵ်ႈၼႆၵေႃႈ သမ်ႉတေပဵၼ်တိုၵ်းၵၼ်ၵေႃႈ သမ်ႉတေဢမ်ႇပေႉ၊ ပေႃးတေသၢၵ်ႈၵေႃႈ ၶိူဝ်းႁဝ်းသမ်ႉတေလူႉၼႆ ၸင်ႇႁဵတ်းႁိုဝ် ၸင်ႇဢဝ်ၶႃႈၸႂ်ႉ ၵေႃႉၼိုင်ႈၼႆႉ တင်းၶုၼ်မႁႃႇၼမ်ႇ လဵၼ်ႈၵၼ်ၼႆ လႆႈမႃးလုၵ်ႈယိင်းႁၢင်ႈလီဢွၼ်ႇၵေႃႉၼိုင်ႈၼၼ်ႉ ပဵၼ်ၼၢင်းပၼ်ႇၸၢပ်ႈၼၼ်ႉ ဢဝ်ပၼ်ၵႂႃႇ။ ဝႃႈၼၢင်းၼၼ်ႉ ၵႂႃႇယူႇၼႂ်းႁေႃၵပီႇလဝတ်ႉၵေႃႈ လဵင်ႉမႃးလုၵ်ႈၸၢႆးဢွၼ်ႇၵေႃႉ ပဵၼ်မႃးဝိတတုပ။ မၼ်းၵေႃႈၶိုၼ်းမိူဝ်းၵၼ်တေႃႇပူႇမၼ်းၼၢႆးမၼ်း တီႈမိူင်းၵပီႇလဝတ်ႉၼႆႉ။ ၶဝ်ၶိူဝ်းသႃႇၵီႇၼႆႉ ၶဝ်ဢမ်ႇၶႂ်ႈဝႆႈပိူၼ်ႈ၊ ၸိူဝ်းဢၼ်လဵၵ်ႉၼႆႉ ဢမ်ႇၶႂ်ႈဝႆႈ၊ ၸိူဝ်းဢၼ်ပဵၼ်ဝိတတုပ ဢၼ်ပဵၼ်လုၵ်ႈသႃႇၵီႇၵူၺ်းပႃး ႁႂ်ႈမၢတ်ႈမၼ်း ဢမ်ႇၶႂ်ႈဝႆႈၼႆ။ ၸိူဝ်းလုၵ်ႈဢွၼ်ႇၼၼ်ႉ ၶဝ်ဝႆႈ ႁႂ်ႈၶဝ်ၵႂႃႇယူႇပႅတ်ႈ တီႈၼွၵ်ႈမိူင်းၼႆႉ ၵႂႃႇယူႇပႅတ်ႈၼႂ်းထိူၼ်ႇၼႆႉ။ မၼ်းၼႆႉၵေႃႈဝႆႈ ပူႇၶဝ် ၼၢႆးၶဝ် ဢႃၶဝ် မၼ်းၵေႃႈဝႆႈ။ ၽိူဝ်ႇဝႃႈမၼ်းၶိုၼ်းပွၵ်ႈမႃးယဝ်ႉၼႆ ဢွင်ႈတီႈဢၼ်ဝိတတုပၼင်ႈၼႆႉ သႃႇၵီႇၼႆႉ ၶဝ်ဢမ်ႇပၼ်ပိူၼ်ႈ၊ ၶဝ်တိုၼ်းဝႃႈပိူၼ်ႈၼႆႉတႅမ်ႇသေၶဝ်ၼႆ မူတ်းမူတ်းဢႃႈ ၼေႃႈ။ ၵူၼ်းၶိူဝ်းလႂ်ၵေႃႈ ဢမ်ႇသုင်တၢၼ်ႇၶဝ် ၶဝ်ဝႃႈၸိူင်ႉၼႆ။ တီႈတႄႉမၼ်းတႄႉၵေႃႈ ပဵၼ်ၵူၼ်းဢၼ်ဝႃႈၼၼ်ႉ မၼ်းမိူၼ်ၵၼ်ၵူၺ်း၊ ၸွင်ႇမိူၼ် ၸၼ်ႉၵူၼ်းထၢၼ်ႈၵူၼ်းၼႆႉ မၼ်းမိူၼ်ၵၼ်ၵူၺ်း၊ သုၼ်ႇလႆႈသုၼ်ႇပဵၼ်ၵူၼ်းၵေႃႈ မၼ်းမိူၼ်ၵၼ်။ ၵူၺ်းၵႃႈ ၶိူဝ်းသႃႇၵီႇၼႆႉ ၶဝ်ဢမ်ႇဝႆႈ၊ ၶဝ်ဝႃႈ ၶိူဝ်းၶုၼ်ၶဝ်ၼႆႉၵေႃႈယဝ်ႉ သုင်သေပိူၼ်ႈၼႆ။ ဢၼ်ၼႆႉ ဢွင်ႈတီႈဢၼ်ဝိတတုပၼင်ႈၼႆႉ ၽိူဝ်ႇမၼ်းလုၵ်ႉမိူဝ်းၵႂႃႇၼႆႉ ၶဝ်ဢဝ်ၼမ်ႉၼူမ်းမႃးလၢင်ႉပႅတ်ႈ၊ ၶဝ်ဝႃႈ ပွင်ႉပွင်ႉၶၢင်းၶၢင်း ႁႂ်ႈၵူၼ်းၼႂ်းႁေႃၸိူဝ်းၼၼ်ႉ ပွင်ႉပွင်ႉထႃႉထႃႉ။ ဢွင်ႈတီႈၶႃႈ ဢွင်ႈၶႃႈယူႇၼႆႉ လၢင်ႉၵဵင်ႈၵဵင်ႈၼႆႉ ယႃႇပေႁႂ်ႈၵိုတ်းသဵဝ်ႈၶႃႈသေဢိတ်း ဝႃႈၸိူင်ႉၼႆ။ ၵူၼ်းလိုမ်းလၢပ်ႇၵေႃႈ သမ်ႉၶိုၼ်းမႃးယိၼ်းၵႂႃႇ၊ ၵူၼ်းသိုၵ်းလိုမ်းလၢပ်ႇၼႆႉ ၶိုၼ်းမႃးဢဝ်လၢပ်ႇမၼ်းၶိုၼ်းယိၼ်းၵႂႃႇ၊ မႃးဢဝ်လႅဝ်းၶိုၼ်းယိၼ်းၵႂႃႇ၊ ၶိုၼ်းၵႂႃႇလၢတ်ႈဝိတတုပ။ ဝိတတုပၼႆႉၵေႃႈ ၸရၢမ်းၸဵပ်းၸႂ်တေႃႇၶိူဝ်းသႃႇၵီႇၼႆႉ။ ဝၼ်းၼိုင်ႈမႃး ပေႃးၵဝ်ပဵၼ်ၶုၼ်မႃးၼႆလႄႈ ၵဝ်တေမႃးဢဝ်တၢႆပႅတ်ႈမူတ်းမူတ်းဝႃႈ။ ဢွင်ႈတီႈသူဢဝ်ၼမ်ႉၼူမ်းလၢင်ႉၼၼ်ႉ ၵဝ်တေတႅပ်းၶေႃးသူ ဢဝ်လိူတ်ႈၶေႃးသူလၢင်ႉၼႆႉ မၼ်းမၢႆၸႂ်ၵႂႃႇၸိူင်ႉၼႆၼႆႉ။ တႄႇဝႃႈ ၸိူင်ႉၼင်ႇၸဝ်ႈဝႃႈ မိူဝ်ႈဝႃး ဢၼ်လီထၢင်ႇလဵၵ်ႉၼႆ ၶုၼ်ၼႆႉ ၸွင်ႇပႃး ၼႆႉ ထၢင်ႇလဵၵ်ႉၶုၼ်ဢွၼ်ႇၼႆႉ ဢမ်ႇလႆႈ၊ ပေႃးမၼ်းယႂ်ႇမႃးၼႆႉ မၼ်းပဵၼ်ၶုၼ်လူင်မႃး။ ၽိူဝ်ႇသေဝႃႈ ဝိတတုပဵၼ်ၶုၼ်မႃးယဝ်ႉၼႆ မၼ်းဢဝ်တပ်ႉမၼ်းၼႆႉ ၵႂႃႇမိူဝ်းတိုၵ်းမိူင်းၵပီႇလဝတ်ႉ။ ဢၢင်ႈမိူဝ်း 1,300 ပွၵ်ႈ ၽြႃးပဵၼ်ၸဝ်ႈ မိူဝ်းႁႄႉပၼ်ၸိူဝ်ႉၶိူဝ်းမၼ်းၸဝ်ႈ၊ ၵူဝ်ၸိူဝ်ႉၶိူဝ်းမၼ်းလူးၼႆ မိူဝ်းႁႄႉပၼ် သၢမ်ပွၵ်ႈတႄႉၵေႃႈလႆႈဢႃႈ။ ဢေႃႈ ၶိုၼ်းတူၺ်း ဝူတ်ႈဝၼ်းလင်ၶဝ်မီး ဢဝ်ၸႂ် ၽြႃးပဵၼ်ၸဝ်ႈၵေႃႈ သီးဢမ်ႇလႆႈဝႃႈ။ ပေႃးဝူတ်ႈဝၼ်းလင်မီး ၽြႃးသီးဢမ်ႇလႆႈ ၸွင်ႇတေလႆႈ။ ဢေႃႈ သီးၶဝ်ဢမ်ႇလႆႈၼႆ ဝႆႉဢုပဵၵ်ႉၶႃႇပႅတ်ႈၵေႃႈ ဝိတရူႇပၵေႃႈ ဢဝ်သိုၵ်းမၼ်းၼႆႉ ၶိုၼ်းမိူဝ်းၽၼ်းပႅတ်ႈ လွင်ႈလူၺ်ႈ ၶိူဝ်းသႃႇၵီႇၶဝ်ၼႆႉ ၽၼ်းတၢႆပႅတ်ႈမူတ်း၊ ၸဵမ်လုၵ်ႈဢွၼ်ႇလႅင်ၼႂ်းဢူႇၵေႃႈ ဢမ်ႇဝႆႉ ၽၼ်းပႅတ်ႈမူတ်းၼႆ။ ၸင်ႇဝႃႈ ၶိူဝ်းသႃႇၵီႇၼႆႉ မူၺ်ႉၵႂႃႇပႅတ်ႈၵမ်းပူၼ်ႉၼႆ။ ၵမ်ႈၽွင်ႈၵေႃႈ ၵူဝ်တၢႆႁေ ၸင်ႇယိပ်းၽိူင်းႁေ သူပဵၼ်ၶိူဝ်းသႃႇၵီႇႁႃႉၼႆ ဢမ်ႇၸႂ်ႈၼႆ ႁဝ်းပဵၼ်ၶိူဝ်းၽိူင်းၼႆၼႃႇ။ ၵမ်ႈၽွင်ႈ ႁဝ်းပဵၼ်ၶိူဝ်းသႃႇၵီႇယဝ်ႉ ႁဵတ်းၼႆၵေႃႈဝႃႈ ၸိူင်ႉၼႆ ၸင်ႇလွတ်ႈတၢင်းတၢႆၼေႃႈ။ ၼႆႉပဵၼ်ၶိူဝ်းသႃႇၵီႇၼႆ တိုၵ်ႉၵိုတ်းယူႇ ဢီးဢွတ်းဢွတ်း တီႈမိူင်းၼီႇပေႃးၼႆႉ ၶဝ်ပဵၼ်ၶိူဝ်းသႃႇၵီႇၼႆ ၶဝ်ဝႃႈၸိူင်ႉၼႆၼေႃႈ။ ၼႆႉ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈၶဝ်မီးၼိဝႃႇတ။ ၶု ၶုၼ်သႃႇၵီႇၶဝ်ၼႆႉ ယွၼ်ႉပိူဝ်ႈၶဝ်ဢမ်ႇမေႃၼပ်ႉယမ်ၼၼ်ႉ ၵွပ်ႈပိူဝ်ႈၸိူင်ႉၼႆ မႃႇၼဝႃႈၼၼ်ႉ ၸၢင်ႈဢဝ်ၵူၼ်းႁဝ်း ၶိူဝ်းႁဝ်း တူၵ်းတႅမ်ႇ ၸွင်ႇၸၢင်ႈပဵၼ် ဢမ်ႇၸၢင်ႈပဵၼ်ၼႃႇ။ ယွၼ်ႉပိူဝ်ႈၸိူင်ႉၼႆ မၢၼ်ႇမႃႇၼဝႃႈၼၼ်ႉ ၸိူဝ်းသူၵေႃႈႁဝ်းႁႃး မၼ်းလူဝ်ႇလႆႈ တေဢမ်ႇလႆႈမီးၼေႃႈ။ ပေႃးဝႃႈႁဝ်းယွမ်းမႃႇၼႁဝ်းၼႆတႄႉ ပိူၼ်ႈၵေႃႈဢမ်ႇႁူႉၸႂ်ႁဝ်းၼႃႇ။ ႁဝ်းၶႂ်ႈႁဵတ်းသင်ၼႆၵေႃႈ မၼ်းၸင်ႇတေဢွင်ႇၼႃႇ။ ဝႃႈႁဝ်းမီးမၢၼ်ႇမႃႇၼ တင်းတိၵ်းသိၵ်းဝႆႉၼႆ ၵူၼ်းဢၼ်မႃႇၼယႂ်ႇၼၼ်ႉ ၵမ်ႈပႃႈၼမ်ၼႆႉ သမ်ႉပဵၼ်ၵူၼ်းသင်၊ ပဵၼ်ၵူၼ်းဢၼ်ဢမ်ႇတဵမ်ထူၼ်ႈ။ ပဵၼ်ၵူၼ်းဢၼ်ၵေႃႈ ပဵၼ်ၵူၼ်းဢၼ်ဢမ်ႇတဵမ်ထူၼ်ႈ။ ၵူၼ်းဢၼ်တဵမ်ထူၼ်ႈၼၼ်ႉ ဢၼ်ဝႃႈၼၼ်ႉတႄႉ မႃႇၼပိူၼ်ႈၼႆႉ မၼ်းယွမ်းၵႂႃႇႁင်းၵူၺ်း။ ဢၼ်ႁူႉၶိုင်ႈၼိုင်ႈ ဢမ်ႇႁူႉၶိုင်ႈၼိုင်ႈ ဢၼ်ပေႃးတဵမ်လီၼၼ်ႉၼႃႇ ၼမ်ႉတဵမ်ဢုမ်ၼႆႉ မၼ်းပွမ်ပႅမ်ၼႃႇ ပိူၼ်ႈဝႃႈၼေႃႈ။ ၼႆႉမၼ်းၵေႃႈပဵၼ်ၸိူင်ႉၼၼ်။ မၼ်းမိူၼ်ၸိူင်ႉႁိုဝ်ၼႆ မိူၼ်ၸိူင်ႉႁဝ်းတူၺ်းႁူင်းၶဝ်ႈ၊ ႁူင်းၶဝ်ႈဢၼ်ပႆႇမီးၶဝ်ႈၼႂ်းမၼ်းၼၼ်ႉ ဢၼ်လိပ်းဝႆႉၼၼ်ႉၼႆႉ တင်းတိၵ်းသိၵ်း ၸွင်ႇတင်ႈ တင်ႈၶိုၼ်ႈၽႃႉၶိုၼ်ႈမွၵ်ႇ ၸိူင်ႉၼင်ႇမၼ်းယိုတ်ႈၶိုၼ်ႈလႆႈတၢၼ်ႇၼႆၵေႃႈ ယိုတ်ႈသုင်သုင် ပိုဝ်းသုင်သုင် ပိုဝ်းဝႃႈပိုဝ်း ၵူၺ်းၵႃႈ ၼႂ်းမၼ်းၸွင်ႇမီးသင် မီး။ ၵူၺ်းၵႃႈ ႁူင်းၶဝ်ႈဢၼ်မၢၵ်ႈ ဢၼ်ၵွၼ်ႈဢၼ်ပူင်းၼၼ်ႉၼႆတႄႉ ၸွင်ႇပိူၼ်ႈတင်ႈဢဝ်ႁိုဝ် ဢမ်ႇတင်ႈ ပိူၼ်ႈၵူမ်ႈဝႆႉ။ တႄႉဝႃႈ ဢၼ်မီးၼၼ်ႉတႄႉ ပိူၼ်ႈၵူမ်ႈ၊ ဢၼ်မီးၼၼ်ႉတႄႉ ႁႅၼ်း။ မၢၼ်ႇမႃႇၼၼႆႉ မၼ်းဢမ်ႇဢွၼ်လီၼႆႉ ႁဝ်းတူၺ်းတီႈၼႂ်း ၸႃႇတၵ တီႈမိူင်းၽေႃးၵဝတီႇ ဢၼ်ဝႃႈၼၼ်ႉ ၶုၼ်ႁေႃၶမ်း လူင်ၸဝ်ႈၼိုင်ႈ မၼ်းမီးလုၵ်ႈၸၢႆးသွင်ၸၢႆး။ လုၵ်ႈၸၢႆးလူင်မၼ်းၼႆႉ သမ်ႉဢႃႇၵႃႇၶႃႇၵေႇႁၢႆႉ မႃႇၼယႂ်ႇ။ ႁဝ်းပဵၼ်ၶိူဝ်းၶူၼ်ၼႆႉ ၼပ်ႉယမ်ပိူၼ်ႈ ၸဵမ်မူႇမၢတ်ႈၽွင်းမိူင်းၶဝ်လႄႈ ပေႃးဝႃႈမၼ်းႁၼ်သၢင်ႇထုၵ်ႇမႃးၼႆၵေႃႈ ဢဝ်ၶွၼ်ႉႁႅမ် ဢဝ်တႃမိုဝ်းႁၢမ်း ဢဝ်တိၼ်ပိတ်ႉၼႆၼႆႉ ၵွပ်ႈပိူဝ်ႈမႃႇၼမၼ်းယႂ်ႇၼႃႇၼႆ။ ၵေႃႉပဵၼ်ပီႈဢၢႆႈမၼ်း ပလႃးၼႆႉ ၶီႇမႃႉမႃး မႃးႁၼ်ပူႇထဝ်ႈၵေႃႉပႆၵူမ်ႈယူႇၽၢႆႇၼႃႈမၼ်း။ မၼ်းၶီႇမႃႉမႃး ႁႂ်ႈၸႂ်ႉပိူၼ်ႈပၢႆႈတၢင်းပၼ်မၼ်းၼႃႇ၊ ၸႂ်ႉပိူၼ်ႈပၢႆႈ ပိူၼ်ႈၵေႃႈပၢႆႈ။ ၵူၺ်းၵႃႈ ပူႇထဝ်ႈၼႆႉ သမ်ႉဢမ်ႇတၼ်းပၢႆႈ။ ပေႃးဢမ်ႇတၼ်းပၢႆႈၼႆ မၼ်းဢဝ်မႃႉၽႃႇပၼ်ပူႇထဝ်ႈ ႁႂ်ႈပိၼ်ႈလူမ်းလူင်းၵႂႃႇ ယင်းဢမ်ႇၶိုၼ်းဝၢႆႇတူၺ်းဝႃႈ။ လီၸႂ်မႂ်း မႂ်းဢမ်ႇၶႂ်ႈပၢႆႈၵေႃႈ ႁႂ်ႈႁူႉလူၵဝ်မႃး ၵွႆးဝႃႈၸိူင်ႉၼႆၵွၼ်ႇဝႃႈ။ လွင်ႈမၼ်းမီးလွင်ႈၵႃႇရဝ ၼိဝႃႇတ မၼ်းတႅမ်ႇ မၼ်းမေႃတႅမ်ႇတူဝ်မၼ်းၼႃႇ။ ႁဵတ်းၼႆ ဝႆႉမႃႇၼသုင်သုင် ႁႂ်ႈၵႂႃႇၶိုၼ်းပၢင်ၵုမ်။ ၽၢႆႇလင်မၼ်းၼၼ်ႉ သမ်ႉပဵၼ်ၽႂ်ၸွမ်းမႃးၼႆ ဢၼ်ပဵၼ်ၸဝ်ႈၼွင်ႉမၼ်း ၶုၼ်ၸၢႆးသေႃးမႃးၼႆ သမ်ႉၸွမ်းမႃး မႃးႁၼ်ပူႇထဝ်ႈလူမ်း မၼ်းဢီးလူဢႃႈ။ ပူႇထဝ်ႈၵေႃႈ မၼ်းဢမ်ႇထဝ်ႈၵၼ် မၼ်းပဵၼ်ၵူၼ်းၶဝ်ႈ မၼ်းပဵၼ်ၵူၼ်းၶဝ်ႈ ၸင်ႇဢီးလူႁေ ဢေႃႈ လုင်းဢဝ် ပူႇဢဝ် လူမ်ႉၸဵပ်းၵႂႃႇၶႃႈယဝ်ႉႁႃႉ ၼႆ။ မၼ်းပဵၼ်ၵူၼ်းမီးၸႂ်လီၶႃႈ ဢဝ်လုၵ်ႉပၼ်ၼႆ ၶႃၵေႃႈၼႆႉၶတ်းၵႂႃႇၼႆ ၼႆ။ ဢေႃႈ ပေႃးၶႃၶတ်းၼႆ ပူႇဢဝ် ႁိုဝ်ၵႂႃႇပႆလႆႈလီယဝ်ႉလႃႈ မႃႉၶႃၼႆႉ ဢဝ်ဢီႈၶႃႈလႄႈ ၶႃႈၸုၼ်ႉပၼ် လူႇပၼ်ပူႇဢဝ် ၶီႇၶႃႈလႄႈၼႆ ၵေႃႈယွင်ႈပူႇထဝ်ႈတၢင်ႇ ဢဝ်ယွင်ႈပူႇၼၼ်ႉၼႆ တၢင်ႇၼိူဝ်လင်မႃႉ။ ပူႇၼိုင်ႈၵေႃႈ ဢေႃႈ မႂ်းပဵၼ်ၽႂ်ၼႆ ဢေႃႈ ၶႃႈပဵၼ်ၼွင်ႉၸၢႆးၵေႃႉဢဝ်မႃႉၽႃႇ ပူႇႁဝ်းၼၼ်ႉၼေႃႈၼႆ လီယဝ်ႉ လီယဝ်ႉ မႂ်းၼႆႉမီးၸႂ်လီတႄႉ ပေႃးၼႆၵေႃႈ လႆႈပၼ်မႂ်း ၶွင်ၽၢၵ်ႇဢၼ်ၼိုင်ႈ ပၼ်မၼ်းၶွင်ၽၢၵ်ႇပပ်ႉလိၵ်ႈဢၼ်ၼိုင်ႈ ပဵၼ်ပပ်ႉသင်ၼႆ ပဵၼ်ပပ်ႉမႁႃႇသုတၼႆ ပဵၼ်ပပ်ႉႁူးသုတ 1300,000 ပိူင် မီးၼၼ်ႉၼၼ်ႉမူတ်းဝႃႈၼႆ မႃးတူၺ်းဢၼ်ၼႆႉလီလီၼႃႇ သင်ႇမၼ်းၵႂႃႇ ပူႇထဝ်ႈၵေႃႈဢဝ်မႃးၵႂႃႇပႅတ်ႈ မၼ်းၸၢႆးၵေႃႈၶိုၼ်းပၢင်ၵုမ်ၼႆ ပိူၼ်ႈၵေႃႈဝႃႈ ႁိူဝ်ႈ ႁဵတ်းႁိုဝ်ဢေႈ ပႆတိၼ်လူင်းမႃးဢဝ်လႃႇ ႁဵတ်းဢမ်ႇမီးမႃႉႁႃႉၼႆ မီးၼႆ ၸုၼ်ႉပၼ်ပိူၼ်ႈဢဝ်ၼႆ ႁဵတ်းၼႆ ထိုင်ၼင်ႇႁဵတ်းၼၼ် ႁိုင်မႃးလၢႆပီလၢႆပီ မိူင်းႁိမ်းႁွမ်းၶဝ်ၼၼ်ႉ သမ်ႉပွႆႇၽွင်းၶဵဝ်ၶဝ်ၽႅဝ်မႃး တီႈမိူင်းၶဝ်ၼႆႉ မႃးတၵ်ႉပိင်ႇၺႃႇၵၼ် ႁဝ်းၶႄႉပိင်ႇၺႃႇၵၼ်ဝႃႈ မိူင်းသူလႄႈမိူင်းႁဝ်း ႁဝ်းၶႄႉပိင်ႇၺႃႇၵၼ် ၶႄႉလႄႈၼႆ ၶဝ်ပဵၼ်မိူင်းယႂ်ႇမိူင်းလူင်မိူင်းၼိုင်ႈၵေႃႈလူး ပိင်ႇၺႃႇ ၵူၼ်းမီးပိင်ႇၺႃႇမိူင်းႁဝ်းၵေႃႈမီးယူႇၼႆ ႁဝ်းတေမႃးၶႄႉပိင်ႇၺႃႇၵၼ် ၼႆ ၶုၼ်မိူင်းႁဝ်း ထၢမ်မႃးၶေႃႈထၢမ်သၢမ်ဢၼ် ၸွင်ႇမိူင်းသူတေၽိတ်း ၸွင်ႇတေတွပ်ႇလႆႈ တွပ်ႇလႆႈၵႂႃႇ ပၼ်ႁဝ်းၶၢဝ်းတၢင်း 3 ဝၼ်းၼႆၼႃႇ ၶဝ်ယွၼ်းလၢႆဝၼ်းၵေႃႈ 3 ဝၼ်းၼႆႁႂ်ႈႁဝ်းလႆႈၵႄႈၵႂႃႇၼႆ ၼႆလဵဝ် ပၼ်မႃးၶေႃႈထၢမ်သၢမ်ဢၼ် ၶေႃႈထၢမ်ဢၼ်ၼၼ်ႉၼႆႉ မၢႆၼိုင်ႈ ၼူၵ်ႉတူဝ်ၼိုင်ႈ ပိၵ်ႇမၼ်းၵေႃႈပဵၼ်လုပ်ႇ ႁၢင်မၼ်းၵေႃႈ ပဵၼ်လုပ်ႇပဵၼ်ၼူၵ်ႉသင် ၼႆဝႃႈၼႆ ထၢမ်မႃးဝႃႈၼႆၼႃႇ။ ၼူၵ်ႉမၢႆၼိုင်ႈ ပိၵ်ႇမၼ်းၵေႃႈပဵၼ်လုပ်ႇ ႁၢင်မၼ်းၵေႃႈပဵၼ်လုပ်ႇပဵၼ်ၼူၵ်ႉသင်။ သမ်ႉထႅင်ႈတူဝ်ၼိုင်ႈ ၼူၵ်ႉမၢႆသွင် ပိၵ်ႇမၼ်းၵေႃႈပဵၼ်ၼိူဝ်ႉ ႁၢင်မၼ်းၵေႃႈပဵၼ်ၼိူဝ်ႉ ပဵၼ်ၼူၵ်ႉသင်။ ထႅင်ႈမၢႆသၢမ် ၼူၵ်ႉမၢႆသၢမ်ၼႆႉ ပိၵ်ႇမၼ်းၵေႃႈပဵၼ်ၶူၼ် ႁၢင်မၼ်းၵေႃႈပဵၼ်ၶူၼ် ပဵၼ်ၼူၵ်ႉသင် ၼႆ မႃးထၢမ်သၢမ်ၶေႃႈၼႆႉ။ ၶုၼ်ႁေႃၶမ်းၵေႃႈဢမ်ႇႁူႉ ၽွင်းမိူင်းၶဝ် ၽႂ်ႁူႉၼႆ ၽႂ်ၵေႃႈဢမ်ႇႁူႉ။ သမ်ႉဝႃႈၼူၵ်ႉ ပိၵ်ႇၵေႃႈမႃးပဵၼ်လုပ်ႇ ႁၢင်ၵေႃႈသမ်ႉမႃးပဵၼ်လုပ်ႇ ၼႆဝႃႈၼႆၼေႃႈ။ ယေႃးၵီႇၶဝ်ႁူႉယူႇ ၶဝ်ၵေႃႈလူဝ်ႇဝႆႉ 3 ဝၼ်းယူႇၼႆၼေႃႈ။ ၽႂ်ၵေႃႈဢမ်ႇႁူႉ ထၢမ်ၵူၼ်းမိူင်းၼႆႉ သေႃးၵၼ်တင်းမိူင်း ပဵၼ်သင်ၼေႃႈၼႆ ၽႂ်ၵေႃႈဢမ်ႇႁူႉ။ ၶုၼ်ၸၢႆးၵေႃႈပဵၼ်ပီႈဢၢႆႈမၼ်းၼႆႉ ၼင်ႇၼႆမႃးႁႃထၢမ်ၵၼ် မၼ်းဢမ်ႇၸႂ်ႈမဵဝ်းမၼ်း ၵူၼ်းၸိူဝ်းမႃးထၢမ်ၼႆႉ ၺွပ်းပႅတ်ႈလႄႈ ဝႃႈၸိူင်ႉၼႆၼႆႉၼႃႇ။ မၼ်းပဵၼ်ၵူၼ်းၸႂ်ႁၢႆႉၼႃႇ ၺွပ်းႁႂ်ႈၺွပ်းမတ်ႉပႅတ်ႈလႄႈ။ ပေႃႈၶဝ်ဝႃႈ မၼ်းလၢႆ ႁဝ်းႁဵတ်းၸိူင်ႉၼႆဢမ်ႇလႆႈ။ ၽွင်းၶဵဝ်ၼၼ်ႉ ပိူၼ်ႈတေလႆႈၼပ်ႉယမ်ဢိူဝ်ႈၼႃႇ။ မၼ်းလူဝ်ႇၼပ်ႉယမ်ၼပ်ႉယိမ်ႁင်း တေၶႂ်ႈၵႂႃႇၺွပ်းၵႂႃႇတိၵ်းတိၵ်းၵႂႃႇၼႆၼႃႇ။ ၵႂႃႇၺွပ်းမႃးလႃႈ မိူင်းၶဝ်ၼၼ်ႉၵေႃႈ ႁဝ်းဝတ်ႉပႅတ်ႈလႄႈလႃႈ။ ၼင်ႇၼႆမႃးထၢမ်ႁဝ်းသေလႄႈ ႁဝ်းဢမ်ႇမီး ပေႃးႁဝ်းဢမ်ႇတွပ်ႇလႆႈၼႆ မၼ်းၼႆႉ ဢဝ်လၢႆးႁၢႆႉၼႃႇ။ ပေႃႈၶဝ်ႁၢမ်ႈသီးမၼ်းၸိူင်ႉႁိုဝ်ၵေႃႈဢမ်ႇလႆႈ ၶႂ်ႈၵႂႃႇဝတ်ႉဢဝ်တိၵ်းတိၵ်းၵႂႃႇ။ မၼ်းဢမ်ႇလႆႈ ႁဝ်းႁဵတ်းၸိူင်ႉၼႆဢမ်ႇလႆႈ။ ၽွင်းမိူင်းၶဝ်ၵေႃႈဝႃႈ ဢမ်ႇလႆႈ ႁဝ်းတွပ်ႇဢမ်ႇလႆႈၵေႃႈ ႁႃတူၺ်းဝူၼ်ႉတူၺ်းၵွၼ်ႇလႄႈၼႆ။ လူဝ်ႇၺွပ်းလူဝ်ႇမတ်ႉပႅတ်ႈဢႃႈ လူဝ်ႇၵႂႃႇတိုၵ်းမိူင်းၶဝ်ၼၼ်ႉပႅတ်ႈဢႃႈ ႁဵတ်းၼႆတိၵ်းတိၵ်းၵႂႃႇၼႆ။ ဝႃႈၸိူင်ႉႁိုဝ်ၵေႃႈဢမ်ႇထွမ်ႇ ပေႃႈၶဝ်ဝႃႈၵေႃႈမၼ်းဢမ်ႇထွမ်ႇ ၵွပ်ႈပိူဝ်ႈမႃႇၼမၼ်းယႂ်ႇၼႃႇ မၼ်းဢမ်ႇၶႂ်ႈၶျေႃႉပိူၼ်ႈၼၼ်ႉ။ ၵမ်းလိုၼ်းမႃး ႁဵတ်းႁိုဝ်ဝႃႈၵေႃႈမၼ်းဢမ်ႇထွမ်ႇ။ ပေႃႈၶဝ်ၸင်ႇဝႃႈ မိူဝ်ႈၼႆႉႁဝ်းဝႃႈၵေႃႈမၼ်းဢမ်ႇထွမ်ႇၼႆ တဵမ်ၵူၼ်းဝၢၼ်ႈၵူၼ်းမိူင်း ၸင်ႇၵၼ်လိုပ်ႈမၼ်းဢွၵ်ႇမိူင်းပႅတ်ႈဢေႃႈၵမ်းၼႆႉ။ မၼ်းလႆႈဢွၵ်ႇပၢႆႈမိူင်းၵႂႃႇၼႆႉ လႆႈၵႂႃႇပႅတ်ႈၼႆႉ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈမႃႇၼ ယွၼ်ႉပိူဝ်ႈသင်ၵေႃႈ ယွၼ်ႉပိူဝ်ႈ ပေႃးဝႃႈဢမ်ႇႁူႉၼႆၵေႃႈ ဢမ်ႇႁူႉၵေႃႈယဝ်ႉၼႃႇ ၸႃႉၼေႃႈ။ ၼႆႉဢမ်ႇၶႂ်ႈယွမ်းၼႃႇ ဢမ်ႇႁူႉၼႆႉ ဢမ်ႇမီးသလီမႃး လူဝ်ႇဝတ်ႉပႅတ်ႈဢႃႈၼႆ မၼ်းသမ်ႉဝႃႈၸိူင်ႉၼႆ။ ဝႃႈ ပေႃးဝႃႈပိူၼ်ႈလိုဝ်ႈပီႈဢၢႆႈပႅတ်ႈဢေႃႈၼႆ ၼွင်ႉၸၢႆးၼႆႉ ၸင်ႇမႃးၸူးပေႃႈၶဝ် ပေႃႈၼႆ ၶႃႈတူၺ်းလိၵ်ႈၼႆႉ ၶႃႈႁူႉယဝ်ႉ ဢၼ်ၶေႃႈတွပ်ႇ ဢၼ်ၵူၼ်းၶုၼ်ႁေႃၶမ်းမိူင်းၼၼ်ႉ ထၢမ်မႃးၼၼ်ႉ။ ၶုၼ်ႁေႃၶမ်းဢၼ်ထၢမ်မႃးၼၼ်ႉ ပဵၼ်ၽႂ်ၼႆ ပဵၼ်ၶိင်းထဝ်ႈ ဢၼ်ဢဝ်မႃႉထိပ်ႇမၼ်းၼၼ်ႉၼႃႇ ဢၼ်မၼ်းဢဝ်မႃႉႁႂ်ႈလူတၢၼ်းပၼ်ၵႂႃႇၼၼ်ႉၼႃႇ။ ပဵၼ်ၶိင်းၼၼ်ႉၵေႃႈထၢမ်မႃး ပဵၼ်ၶုၼ်ႁေႃၶမ်းတၢင်ႇမိူင်းဢၼ်ၼၼ်ႉ မၼ်းၽၢမ်းႁဵတ်းၵူၼ်းထဝ်ႈ ႁႂ်ႈမၼ်းမႃးလႄႇၼႂ်းမိူင်းၶဝ် မႃးၸွပ်ႇတူၺ်းၼၼ်ႉ။ လုၵ်ႈၸၢႆးဢွၼ်ႇ တွပ်ႇလႆႈယူႇႁႃႉၼႆ။ လႆႈၶႃႈ ပေႃႈၶဝ် ၵူၼ်းဝၢၼ်ႈၵူၼ်းမိူင်း ၽႂ်ၵေႃႈယႃႇပေမႆႈၸႂ်ၼႆ။ ႁဝ်းၶုၼ်ၸၢႆးသေႃးမ တေတွပ်ႇပၼ်လႆႈၼႆ။ ႁွင်ႉမႃးလႄႈ ၵူၼ်းၸိူဝ်းၽွင်းၶဵဝ် ဢၼ်တေမႃးထၢမ်ၼၼ်ႉၼႆ။ ႁွင်ႉမႃး ထၢမ်လူး ၶေႃႈထၢမ်သူ ၼူၵ်ႉတူဝ်ၼိုင်ႈ ပိၵ်ႇမၼ်းၵေႃႈပဵၼ်လုပ်ႇ ႁၢင်မၼ်းၵေႃႈပဵၼ်လုပ်ႇၼႃႇ။ လုပ်ႇၼႆႉ ၸွင်ႇၵႅၼ်ႇၵႅၼ်ႇ ပိၵ်ႇမၼ်းၵေႃႈၵႅၼ်ႇ ႁၢင်မၼ်းၵေႃႈၵႅၼ်ႇ ၼႆႉပဵၼ်ၼူၵ်ႉႁၢင်ၼႆ။ မၼ်းၸၢႆးဝႃႈ ၼူၵ်ႉဢၼ်ပိၵ်ႇၵေႃႈပဵၼ်လုပ်ႇ ႁၢင်မၼ်းၵေႃႈပဵၼ်လုပ်ႇၼႆႉ ပဵၼ်တေႃႇလမ် ႁၢင်ဝႃႈ ၸွင်ႇၸႂ်ႈဢမ်ႇၸႂ်ႈ။ ပိၵ်ႇၵႅၼ်ႇၵႅၼ်ႇၼႆႉ ပဵၼ်လုပ်ႇၵူၺ်းၼႃႇ၊ ႁႅၼ်ႇၵူၼ်ႈၵွင်ႉၼၼ်ႉ ပဵၼ်ႁႅၼ်ႇလူး မၼ်းလႅမ်လႅမ် ႁႂ်ႈမေႃၸီႉၶႅင်ၶႅင် ပဵၼ်လုပ်ႇၵူၺ်းၵွၼ်ႇၼၼ်ႉ ၸွင်ႇၸႂ်ႈဢမ်ႇၸႂ်ႈၼႆ။ မႅၼ်ႈဢေႃႈၼႆၼႃႇ။ ၵမ်းမၢႆသွင် ၼူၵ်ႉတူဝ်ၼိုင်ႈ ပိၵ်ႇမၼ်းၵေႃႈပဵၼ်ၼိူဝ်ႉ ႁၢင်မၼ်းၵေႃႈ သမ်ႉမႃးပဵၼ်ၼိူဝ်ႉ ပဵၼ်ၼူၵ်ႉႁၢင်။ မၼ်းၸၢႆးတွပ်ႇဝႃႈ ပဵၼ်ဝၢင်ႇၵူႈလေႃး ၼႆဝႃႈ။ ဝၢင်ႇၵူႈလေႃး မိူင်းၼႆႉ ဢမ်ႇႁူႉၸၵ်းယဝ်ႉ။ ဝၢင်ႇၵူႈလေႃးၼႆႉ ပေႃးၵႂၢမ်းမၢၼ်ႈၶဝ်ဝႃႈ ၶျူးပျႅၼ်ႇၼၼ်ႉၼႃႇ မၼ်းၶႂ်ႈမိူၼ်ၸိူင်ႉမိင်ႇၼႆႉ ပဵၼ်ၼူၵေႃႈ ဢမ်ႇၸႂ်ႈ။ ဝၢင်ႇဢႃႈ မၢင်ႇၼႃႇ မၢင်ႇၵေႃႈၸႂ်ႈ ဝၢင်ႇၵူႈလေႃးၵေႃႈၸႂ်ႈ။ ဢၼ်ၼၼ်ႉ ပိၵ်ႇမၼ်းၵေႃႈပဵၼ်ၼိူဝ်ႉလူး ၸွင်ႇၸႂ်ႈဢမ်ႇၸႂ်ႈ။ ႁၢင်မၼ်းၵေႃႈပဵၼ်ၼိူဝ်ႉၼႃႇ မၼ်းၸၢႆးတွပ်ႇၵႂႃႇၼႆႉ မႅၼ်ႈဢေႃႈၼႆ။ ၵမ်းၼႆႉ ၼူၵ်ႉမၢႆသၢမ် ပိၵ်ႇမၼ်းၵေႃႈပဵၼ်ၶူၼ် ႁၢင်မၼ်းၵေႃႈပဵၼ်ၶူၼ်ၼႆႉ ပဵၼ်သင်လႃႇၼႆႉ ၼႆႉပဵၼ်ၼူၵ်ႉယုင်းၼႆႉ မၼ်းၸၢႆးတွပ်ႇၵႂႃႇ။ မႅၼ်ႈဢေႃႈ ၵူၼ်းမိူင်းသူၼႆႉ မီးပိင်ႇၺႃႇတႄႉၼႆ ၸင်ႇၶျႃႉသူးဝၼ်းမၼ်း။ ၵူၼ်းမိူင်းတင်းသဵင်ႈၵေႃႈ ဢွၼ်ၵၼ်ႁူမ်ၸူမ်း ပေႃးၼႆ ၶုၼ်ၸၢႆးႁဝ်းၼႆႉ မၼ်းမီးပိင်ႇၺႃႇ လူဝ်ႇဢဝ်ႁဵတ်းၸဝ်ႈၵႅမ်မိူင်းဢေႃႈၼႆ ၸင်ႇဢဝ်ႁဵတ်းပဵၼ်ၸဝ်ႈၵႅမ်မိူင်းဢႃႈ။ ၵေႃႉပီႈဢၢႆႈမၼ်းၼၼ်ႉ ပိူၼ်ႈၵေႃႈတိုၼ်းၵဵဝ်ႇၵေႃႈ ပိူၼ်ႈၵေႃႈလိုပ်ႈဢွၵ်ႇမိူင်းပႅတ်ႈသေ မိူဝ်ႈလႂ်ၼၼ်ႉၼႃႇ။ ၸင်ႇဝႃႈ ပေႃးမီးၼိဝႃႇတၼႆႉ မေႃယွမ်းတူဝ်ႁဝ်း မေႃၸွႆႈထႅမ်ပိူၼ်ႈၼႆ ၸွင်ႇပဵၼ်မင်ႇၵလႃႇႁႃႉ ဢမ်ႇပဵၼ်ၼႃႇ။ ပဵၼ် မင်ႇၵလႃႇလီၼႆႉ ႁဝ်းမႃးတူၺ်း ဢၼ်ပဵၼ်ၸိူင်းဢွၼ်ႇဢၼ်ၼႆႉ ၵွပ်ႈပိူဝ်ႈၸၢႆးဢွၼ်ႇၵေႃႉၼႆႉ မၼ်းမေႃၼွမ်းမေႃယွမ်းတူဝ်မၼ်းလႄႈ လႆႈပဵၼ်မင်ႇၵလႃႇလီၵႂႃႇ။ ၸင်ႇဝႃႈ ၸိူဝ်းဝႃႈ ယေႃးၵီႇႁဝ်းမႃးႁဵတ်းၵၢၼ်ဝိပသ်သၼႃႇတြႃးၼႆႉၵေႃႈ ႁဝ်းၵေႃႈတေလႆႈႁဵတ်းသင်ၼႆ တေလႆႈယွမ်းတူဝ် တေလႆႈႁဵတ်းသင်ၵေႃႈ တေလႆႈယွမ်းတူဝ်ယွမ်းၸႂ်။ ပေႃးႁဝ်းသမ်ႉဢဝ်မေႃႁဝ်းႁေ ဝတ်ႉတူဝ်ႁင်းၵူၺ်းႁဝ်း မႅၵ်ႉမႅၵ်ႉၼႆတႄႉ ၵၢၼ်တြႃးဢၼ်ဝႃႈၼၼ်ႉ ၶႅၼ်းလမ်ႇလိုၵ်ႉယဝ်ႉ ၶႅၼ်းလိုၵ်ႉလမ်ႇၵမ်ႇၽီႇယဝ်ႉ။ ႁဝ်းဢဝ်မေႃႁဝ်းဝႃႈၼႆ ၸွင်ႇတေပဵၼ်လႆႈ ဢမ်ႇပဵၼ်လႆႈ။ ယေႃးၵီႇႁဝ်းၶဝ် မႃးၼင်ႈတြႃးတူၺ်းၼႆ ယေႃးၵီႇႁဝ်းၶဝ် ဢဝ်မေႃၽႂ်မေႃမၼ်းၼႆ ႁၢမ်းတူၺ်းလူး မိူဝ်ႈၸဝ်ႉ ၸွင်ႇႁၢမ်း ႁၢမ်း ဝႃႈတူၺ်း။ သြႃႇၸဝ်ႈၶဝ်တႄႉဝႃႈ ဢွၼ်ၵၼ်ၶတ်းၸႂ်တူၺ်းလႄႈ ပေႃးပူၼ်ႉမႃးလၢႆဝၼ်းလၢႆဝၼ်းၶႃႈၼႆႉ ပဵၼ်ႁိုဝ်ၵေႃႈ ၶတ်းၸႂ်ယိူၼ်ႉတူၺ်းလႄႈ။ ၸဝ်ႈဢဝ်ၵႂၢမ်းၸဝ်ႈမၢဝ်းလူင်ၼႆႉ သွၼ်ယေႃးၵီႇႁဝ်းၶဝ် ၶေႃႈလဵဝ်ၵူၺ်း ဢမ်ႇပေႃးၼမ်။ ယိူၼ်ႉလႆႈၵေႃႈ ဢမ်ႇယိူၼ်ႉလႆႈၵေႃႈ ယိူၼ်ႉၼႆ သွၼ်ပၼ်လႄႈလႄႈ။ ၵူၺ်းၵႃႈ ယေႃးၵီႇႁဝ်းၶဝ် သမ်ႉဢဝ်မေႃယေႃးၵီႇႁဝ်းၶဝ်ဝႃႈ ဢၢႆႈမၼ်းပႆႇၸႂ်ႈဢႃႈၼႆၼေႃႈ။ ယိူၼ်ႉလႆႈၵေႃႈ သမ်ႉဝႃႈယိူၼ်ႉ ယိူၼ်ႉလႆႈၵေႃႈဝႃႈယိူၼ်ႉ ၼႆမၼ်းပႆႇၸႂ်ႈ။ ပေႃးယိူၼ်ႉလႆႈၵေႃႈ ယိူၼ်ႉလႆႈၸႂ်ႈဝႃႈ၊ ပေႃးဢမ်ႇယိူၼ်ႉၼႆ လူဝ်ႇမွၼ်ၼႃႇ ၼႆၼႃႇ။ မွၼ်တူၺ်း၊ ဢဝ်မွၼ်ႁူဝ်ဢီႇၼၢင်းဢွၼ်ႇမႃးမွၼ်တူၺ်း၊ ၸွင်ႇသႃႇမႃး။ ၽႃႈၵွပ်ႇၸေႃႇယူႇၵေႃႈ မၼ်းမၢင်ဢမ်ႇၸႂ်ႈ၊ လိူဝ်ဢၼ်ၼႃမႃးဢိတ်း ဢဝ်မေႃယေႃးၵီႇၶဝ်ဝတ်ႉတူၺ်းၼၼ်ႉၼႃႇ။ တီႈတႄႉမၼ်း သြႃႇၸဝ်ႈၶဝ်သိုပ်ႇဝႃႈၼႆ ၼင်ႇႁိုဝ်ယေႃးၵီႇၶဝ်တေၼင်ႈၶႅမ်ႉၼႆ ၸဝ်ႈၶဝ်ဝႆႉပၼ်သၢတ်ႇၽိဝ်ဢၼ်ၼိုင်ႈၽိုၼ် ၸႂ်ႈဢမ်ႇၸႂ်ႈ။ ၼႆယေႃးၵီႇၶဝ်သမ်ႉဝတ်ႉဢဝ်မေႃၽႂ်မေႃမၼ်းဝႃႈၼၼ်ၼႃႇ။ ပေႃးႁဝ်းသိုဝ်ႈၼႃၼႃ ႁဝ်းထၢင်ႇဝႃႈမၼ်းတေၶႅမ်ႉၼႆ မိူဝ်ႈၸဝ်ႉတႄႉ ႁဝ်းထၢင်ႇဝႃႈမၼ်းၵျႃႉၼႆ သိုဝ်ႈၼႃ သိုဝ်ႈတူၺ်း မိူဝ်ႈၸဝ်ႉၼင်ႈလႆႈဢၢပ်ႈၶႅမ်ႉ သႂ်ႇၵႂႃႇသႂ်ႇမႃး ၼင်ႈၵေႃႈၼင်ႈ လိုတ်ႈၵေႃႈလိုတ်ႈ မႆႈၵေႃႈမႆႈ ႁဝ်ႉၵေႃႈႁဝ်ႉ ၸဵပ်းၵေႃႈၸဵပ်း ၶိုၼ်ႈၵေႃႈၶိုၼ်ႈ ဝေႇတၼႃႇၵေႃႈဢမ်ႇပူၼ်ႉ ႁႂ်ႈဝွၵ်ႈမၢၵ်ႇၵွၵ်ႇၵေႃႈဢမ်ႇဢွၵ်ႇလႆႈ ႁႂ်ႈပွၵ်ႈ ၸွင်ႇပဵၼ်ၼၼ် တေၶိုၼ်းပႃးမိူဝ်း။ ၼႆႉ ၼိဝႃႇတေႃးသၼႆႉ ႁဝ်းလူဝ်ႇယွမ်းတူဝ်ႁဝ်းဢေႃႈ။ ပဵၼ်ႁိုဝ်ပဵၼ် ၸိူင်ႉၼင်ႇသြႃႇသမႃးဝႃႈၼၼ်ႉၼႆႉ ဢၼ်ၼႆႉ ႁဝ်းသမ်ႉဢမ်ႇၶႂ်ႈယွမ်းၼႃႇ။ မၼ်းၸဝ်ႈဝႃႈၼႆ မၼ်းၸႂ်ႈဢႃႈ သိုဝ်ႈသၢတ်ႇဢၼ်လဵဝ် ၶႅၼ်းၸဵပ်းၵေႃႈလေႃႇၼႃႇ လူဝ်ႇသိုဝ်ႈၼႃႇၼႃႇၼႃႇ။ ပေႃးပဵၼ်ၵူၼ်းႁူႉတႄႉ ဢမ်ႇသိုဝ်ႈဢဝ် ဢၼ်ၼႃႇၼႆႉ မၼ်းတေလွၵ်ႇပႅတ်ႈတၢင်းၵူၺ်းမၼ်း။ မိူၼ်ၸိူင်ႉၸဝ်ႈၶဝ်ၼင်ႈလီတင်ႈယၢမ်းၼႆႉ ႁဝ်းၼင်ႈ 2 ၼႃႇရီ 3 ၼႃႇရီၼႆႉ ပေႃးသိုဝ်ႈၼႃႇမႃးၼႆႉ မၼ်းႁူႉၼႃႇ။ ပေႃးႁဝ်းသိုဝ်ႈသၢတ်ႇၽိဝ်ဢွၼ်ႇမၢင်မၢင် ၼင်ႈၼိူဝ်ပႅၼ်ႈဢွၼ်ႇၼႆႉ မၼ်းၸဵပ်းၵူၺ်း မၼ်းၵႅၼ်ႇၵူၺ်း မၼ်းဢမ်ႇပႃးဢၼ်လိူတ်ႇဢိူဝ်ႈ။ ႁဝ်းၼင်ႈၼႆႉၵေႃႈ မၼ်းၶႅမ်ႉ။ ၵူၺ်းၵႃႈ ၵၢင်ၸႂ်ယေႃးၵီႇ ဢၼ်ဝႃႈၼၼ်ႉ ပိူၼ်ႈဝႃႈၸိူင်ႉႁိုဝ် မေႃဢမ်ႇသဵင်ႈ မႆႉသဵင်ႈ ၼႆဝႃႇ။ ၼႆႉ မေႃဢမ်ႇသဵင်ႈ ၶၢဝ်းယၢမ်းသဵင်ႈ ၼႆၼေႃႈ။ ဝႃႈတူၺ်းႁင်းၽႂ်ႁင်းမၼ်း မေႃၽႂ်မေႃမၼ်း ပိၺ်ႇၺႃႇၽႂ်လဵင်ႉၸႂ်မၼ်းၼႆ။ ၵူၺ်းၵႃႈ ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉ ပဵၼ်ႁင်း သိူဝ်ႇၼႃႇၼႃႇၼင်ႈၵေႃႈယဝ်ႉ သိူဝ်ႇမၢင်မၢင်ၼင်ႈၵေႃႈယဝ်ႉ ၵူၺ်းၵႃႈ ထုၵ်ႇလႆႈဢဝ်ၸိူင်ႉၶေႃႈၵႂၢမ်းၸဝ်ႈမႃးလူင်ၼၼ်ႉဝႃႈ ယိူၼ်ႉလႆႈၵေႃႈ ယိူၼ်ႉလႆႈၵေႃႈ ယိူၼ်ႉ ပေႃးႁဵတ်းၼႆၵေႃႈ တြႃးႁဝ်းၼႆႉ မၼ်းၸင်ႇတေၸဵဝ်းႁူႉတီႈပွင်ႇမၼ်းၼႃႇ ၼေႃႈ။ ၸိူဝ်းဢၼ်ယိူၼ်ႉလႆႈၵႂႃႇတႄႉၼႆၵေႃႈ မၼ်းၵေႃႈႁူႉၵႂႃႇတီႈပွင်ႇမၼ်းၼေႃႈ။ ဢေႃႈ ဝေႇတၼႃႇဢၼ်ဝႃႈၼၼ်ႉ တုၵ်ႉၶဝေႇတၼႃႇၼႆႉ ပေႃးႁဝ်းယိူၼ်ႉၼႆ မၼ်းမေႃပုတ်းၵႂႃႇ မေႃပူၼ်ႉၵႂႃႇယူႇၼႆ။ ပေႃးယိူၼ်ႉလႆႈၼႆ ၸွင်ႇပူၼ်ႉတႄႉ ဢမ်ႇပူၼ်ႉတႄႉ ပူၼ်ႉတႄႉ။ ပေႃးဢမ်ႇယိူၼ်ႉလႆႈၼႆတႄႉၵေႃႈ ပႃးမိူဝ်းႁိူၼ်းၼႃႇ။ ဝႆႉၸိူင်ႉတႃႇပီတေမႃးယဝ်ႉၵေႃႈ ၸိူင်ႉပႆႇပူၼ်ႉၼၼ်ႉၼေႃႈ။ မၼ်းပဵၼ်သင် သုမ်းၵေႃႈၼႆႉ လႆႈဢလၢင်းမိူဝ်းၶိုၼ်း လႆႈၼမ်ႉမျၢတ်ႈမိူဝ်းၼၼ်ႉၼႃႇၼေႃႈ။ လႆႈၼမ်ႉမျၢတ်ႈမိူဝ်း လႆႈၼမ်ႉမျၢတ်ႈမိူဝ်း ၸင်ႇဝႃႈ ၵမ်းၼႆႉ မႃႇၼတြႃးၼႆႉ မၼ်းပဵၼ်ဢၼ်သၢၼ်ၶတ်း ၼိဝႃႇတၼႆႉ ၸင်ႇဝႃႈ ၸႂ်ႁဝ်းၼႆႉ ႁဝ်းမႃးႁဵတ်းၵၢၼ်တြႃးၼႆႉ ႁဝ်းၵႂႃႇတႃႉၶဵင်ႇတြႃးၼႆႉ တိုၼ်းဝႃႈဢမ်ႇလႆႈ ၸွင်ႇတေလႆႈ တိုၼ်းဢမ်ႇလႆႈ။ တြႃးၼႆႉ ထၢင်ႇလဵၵ်ႉမၼ်းဢိတ်းၼိုင်ႈၵေႃႈ တိုၼ်းဝႃႈဢမ်ႇလႆႈ။ မၼ်းၵေႃႈပဵၼ်သၽေႃးႁင် သပ်ႉပေႇ ထမ်ႇမႃႇ ဢၼတ်ႉတႃႇၼႆႉ မၼ်းပဵၼ်သၽေႃးဢၼတ်ႉတႃႇ မၼ်းတိုၼ်းဝႃႈ ဢမ်ႇၸွမ်းၸႂ်ႁဝ်းသေမဵဝ်း ၸွင်ႇၸွမ်း။ မၼ်းၶိုၼ်ႈမႃး မၼ်းၸဵပ်းမႃး ႁဝ်းမႃးၵိၼ်ဝၢင်းဝႆႈ ၽြႃးႁႂ်ႈသႃႇထု ပွၵ်ႈၼႆႉ ယႃႇပေႁႂ်ႈၸဵပ်းမိူၼ်ပွၵ်ႈၼၼ်ႉၶႃႈ။ ႁဝ်းဝႃႈၵေႃႈ လႆႈတင်းဝႃႈၵေႃႈ ၸွင်ႇယွမ်းပၼ်၊ ယွမ်းပၼ်။ ပဵၼ်ႁိုဝ်ပဵၼ် ဢဝ်မႂ်းဝႃႈၼႆ ႁဝ်းလူဝ်ႇယွမ်းပၼ်မၼ်းဝႃႈၼႆ။ ႁဝ်းတေလႆႈႁဵတ်းသင်ပၼ်မၼ်းၵေႃႈ ယွမ်းပၼ်မၼ်းၼႃႇ။ ၼွမ်းတႄႉ ႁဝ်းယႃႇပေၼွမ်း၊ ႁဝ်းလူဝ်ႇယွမ်းပၼ်မၼ်းၼႃႇ။ ဢဝ်မႂ်းဝႃႈ မႂ်းၶႂ်ႈႁဵတ်းလႃႇၼႆ ႁဝ်းတေလႆႈဢဝ်ၸႂ်ႁဝ်း ၼိဝႃႇတၼႆ ႁဝ်းလူဝ်ႇလႆႈဢဝ်တူဝ်ႁဝ်းၸႂ်ႁဝ်း ၵူမ်ႈႁႂ်ႈဢဝ်တြႃးဝႃႈၼႆ။ ပေႃးၵူၼ်းၶႂ်ႈလႆႈတြႃးၼႆ တေလႆႈဢဝ်သင်ဝႃႈ၊ ဢဝ်တြႃးဝႃႈ။ ပေႃးဢဝ်တြႃးဝႃႈၼႆလႄႈ တြႃးတေဢွၼ်ၵႂႃႇၸူးတြႃး။ ပေႃးဢဝ်ဢၢႆႈႁႃးဝႃႈၼႆလႄႈ ၸွင်ႇတေလႆႈ။ ပေႃးဝႃႈဢၢႆႈႁႃးဝႃႈလႄႈ ပေႃးတၼ်းၵႆႇတေၶႆႇ။ ပေႃးဝႃႈဢၢႆႈႁႃးဝႃႈလႄႈ မၼ်းပဵၼ်ၼၼ်ၼႃႇ၊ ၸႂ်ႁဝ်းၼႆႉ မၼ်းပေႃးတၼ်းၵႆႇတေၶႆႇဢႃႈ၊ တဵၼ်ႈယုၵ်း တဵၼ်ႈယၵ်း တဵၼ်ႈယုၵ်း တဵၼ်ႈယၵ်း မၼ်းဢမ်ႇၼိမ်သေပွၵ်ႈ။ ပေႃးဢဝ်တြႃးဝႃႈၼႆလႄႈ ႁဝ်းၶတ်းၸႂ်ယဵၼ်တူၺ်း ပေႃးမၼ်းပူၼ်ႉၵႂႃႇႁဵတ်းၼိုင်ႈပွၵ်ႈ လီလီငၢမ်းငၢမ်းယဝ်ႉၼႆလႄႈ မၼ်းတေၸဵဝ်းႁူႉ။ ၸဝ်ႈၵေႃႈယၢမ်ႈထၢမ် မိူဝ်ႈပေႃႈပႆႇသဵင်ႈၼၼ်ႉ ၸဝ်ႈဝႃႈ ပေႃႈၼႆႉ ပေႃႈၵေႃႈၼႄတြႃးမႃး ပီယၢဝ်းၶၢဝ်းႁိုင် လၢႆးတႃႇတေႁႂ်ႈယေႃးၵီႇ ၸဵဝ်းပွင်ႇပဵၼ်လူႉၼၼ်ႉ တေလႆႈႁဵတ်းႁိုဝ်ၼႄၶဝ်ၼႆ ၸဝ်ႈထၢမ်မၼ်းပေႃႈ။ မၼ်းၵေႃႈဝႃႈ ၸဝ်ႈ လၢႆးတႃႇတေၸဵဝ်းပွင်ႇတြႃး ၸဵဝ်းပွင်ႇပဵၼ်လူႉၼၼ်ႉၼႆႉ လိူဝ်သေၼင်ႈယၵ်ႉႁိုင်ႁိုင် ယႃႇပေၼိုင် ၸဵဝ်းထိုင်တီႈၽူဝ်ႇမၢၵ်ႈ လိူဝ်သေဢၼ်ၼႆႉ ဢမ်ႇမီးသင် ဝႃႈၼႆ။ တေလႆႈၶတ်းၸႂ်ယိူၼ်ႉၼႃႇ ၼေႃႈ၊ ယိူၼ်ႉၼင်ႈယၵ်ႉႁိုင်ႁိုင် ယႃႇပေၼိုင် ၸဵဝ်းထိုင်တီႈၽူဝ်ႇမၢၵ်ႈၼႆ။ ဢၼ်ၵဝ်ပေႃႈၼႄတြႃးမႃးၼႆႉ ၵဝ်ဢဝ်လၢႆးဢၼ်ၼႆႉယိပ်းၵူၺ်းဝႃႈ။ ၵွပ်ႈပိူဝ်ႈၼၼ်လႄႈ တေႃႇထိုင်တီႈလဵဝ် တီႈတၢင်ႉယၢၼ်းၼႆႉ ပေႃးၼင်ႈၼႆၵေႃႈ တိုၼ်းဝႆႉ 2 ၼႃႇရီႇ 2 မူင်း 2 မူင်းၼႆႉ မႃးၼင်ႈ ၸၢင်ႈႁဵတ်းႁိုဝ် ယိူၼ်ႉလႆႈၵေႃႈယိူၼ်ႉ ဢမ်ႇယိူၼ်ႉလႆႈၵေႃႈယိူၼ်ႉ။ ယေႃးၵီႇတႄႉၵေႃႈ ဢမ်ႇပေႃးၼမ် ၵူၺ်းၵႃႈ ၵူၼ်းႁၼ်တြႃးတႄႉၼမ်။ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈ မၼ်းႁဵတ်းတႄႉႁဵတ်းဝႃႈ၊ ပေႃးႁဵတ်းတႄႉတႄႉ မၼ်းၸင်ႇတေပွင်ႇ၊ ပေႃးဢမ်ႇႁဵတ်းတႄႉတႄႉၼႆတႄႉၵေႃႈ မၼ်းဢမ်ႇၸၢင်ႈလႆႈဝႃႈ တြႃးၼႆႉ။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းႁဵတ်းၵၢၼ်တြႃးၼႆၼၼ်ႉၼႆႉ ႁဝ်းၸွမ်းတူဝ်ႁဝ်းၼႃႇ ၸႂ်ႁဝ်းၼႃႇၼႆၵေႃႈ မၼ်းဢမ်ႇၸၢင်ႈလႆႈတြႃး။ ပိူင်လူင်မၼ်းတႄႉ ႁဝ်းတေလႆႈၸွမ်းသင်ၼႆ တေလႆႈၸွမ်းတြႃး၊ တေလႆႈၸွမ်းသင်ၵေႃႈ ၸွမ်းတြႃး။ ပေႃးႁဝ်းၸွမ်းတြႃး ႁဝ်းမူႇၸႃႇတြႃးၵေႃႈ တြႃးၼႆႉတေမႃးၸူးႁဝ်း။ ယေႃးၵီႇႁဝ်းၵေႃႈ မႃးၶတ်းၸႂ်ႁဵတ်းတူၺ်း ၵၢၼ်တြႃး 10 ဝၼ်းၼႆႉ ႁဝ်းႁဵတ်းၸိူင်ႉႁိုဝ် တီႈမၼ်းၵေႃႈ ဝေႇတၼႃႇႁဝ်း တြႃးၼႂ်းတူဝ်ႁဝ်းၼႆႉ မၼ်းၼင်ႇႁိုဝ်ႁဝ်း ၸွမ်းၼင်ႇမၼ်းလူဝ်ႇပဵၼ်ၸိူင်ႉႁိုဝ်ၼႆ မၼ်းပဵၼ်ၵႂႃႇ။ ဢၼ်ႁဝ်းတႄႉ ႁဝ်းလူဝ်ႇဝႆႉၸႂ်ၼွမ်းႁေ ဝႆႉၸႂ်ၼွမ်းႁေ ဢဝ်မၼ်းဝႃႈလႄႈၼႆ ၸွမ်းၽၢႆႇလင်မၼ်း။ မၼ်းၸၼ်ၵႂႃႇၸိူင်ႉႁိုဝ်ၵေႃႈ တိူင်းမၼ်း ဢဝ်မၼ်းၸၼ်ၵႂႃႇဝႃႈ။ မၼ်းဢဝ်ၶိုၼ်ႈၵေႃႈ လိူၵ်ႈလူၺ်ႈၶိုၼ်ႈ၊ မၼ်းဢဝ်ၸဵပ်းၵေႃႈ လိူၵ်ႈလူၺ်ႈၸဵပ်း၊ မၼ်းဢဝ်မႆႈၵေႃႈ လိူၵ်ႈလူၺ်ႈမႆႈ၊ မၼ်းဢဝ်လိူတ်ႇၵေႃႈ လိူၵ်ႈလူၺ်ႈလိူတ်ႇ၊ ၸွမ်းၼွမ်းတေႃႇမၼ်းၼၼ်ႉ ၼႆႉပဵၼ်သင်ၼႆ ၼိဝႃႇတမင်ႇၵလႃႇယဝ်ႉ။ ဢၼ်ႁဝ်းၼွမ်းၶိုၼ်းလႆႈ တူဝ်ႁဝ်း ၸႂ်ႁဝ်း တြႃးၼႂ်းတူဝ်ႁဝ်းၼၼ်ႉ ၼႆႉပဵၼ်မင်ႇၵလႃႇဢၼ်ၸဵတ်းဢႃႈ။ ဢၼ်ႁဝ်းၼွမ်းပိူၼ်ႈၵႃႈၼွၵ်ႈၼၼ်ႉ ၼၼ်ႉပဵၼ်တိူမ်ႈၼွၵ်ႈမၼ်းၵူၺ်း။ ဢၼ်ႁဝ်းၼွမ်းၶိုၼ်းတြႃးၼႆႉ မၼ်းၸင်ႇပဵၼ်ဢၼ်ၸဵတ်းမၼ်းယဝ်ႉ။ ၼိဝႃႇတမင်ႇၵလႃႇ ၸဵတ်းၸဵတ်းၸၢင်ႇၸၢင်ႇ ဢဝ်တြႃးဝႃႈ။ ပေႃးပဵၼ်ၸိူင်ႉၼႆ ပေႃးႁဝ်းၼွမ်းဢဝ်တြႃးဝႃႈၼႆၵေႃႈ လွင်ႈလူၺ်ႈႁဝ်းဝႃႈ ၵဝ် ၵဝ် ဢၼ်ဝႃႈၼၼ်ႉၵေႃႈ မၼ်းၸင်ႇတေၵွၵ်းၵႂႃႇ။ ဢေႃႈ ဢဝ်ၵဝ်ဝႃႈၼၼ်ႉ ဢမ်ႇလႆႈလူင်ၼႆ၊ ၵဝ်ၼၼ်ႉ မၼ်းဢမ်ႇမီးလူင်၊ မၼ်းပဵၼ်သၽေႃးရုပ်ႈသၽေႃးၼၢမ်ႇ၊ မၼ်းထုၵ်ႇလူႉၵေႃႈ မၼ်းတေလူႉ၊ မၼ်းထုၵ်ႇလႅဝ်ၵေႃႈ မၼ်းတေလႅဝ်၊ ထုၵ်ႇပဵၼ်ႁိုဝ်ၵေႃႈ မၼ်းတေသိုပ်ႇပဵၼ်ၵႂႃႇၵူၺ်း။ ၸဝ်ႈၵဝ်ႇတႄႉ တေလႆႈၼင်ႈႁႂ်ႈသတိ ႁႂ်ႈပႂ်ႉတူၺ်း ႁႂ်ႈပေႃးပဵၼ်ၺၢၼ်ႇၵူၺ်းယဝ်ႉ။ ႁဝ်းလူဝ်ႇလႆႈပွင်ႇၸႂ်ၸိူင်ႉၼႆ ပႂ်ႉတူၺ်းၼႆ ၼိဝႃႇတၼႆ ႁဝ်းလူဝ်ႇလႆႈၼွမ်းတူဝ်ႁဝ်းဢေႃႈ။ ယႃႇပေၵႂႃႇၶႅင်တေႃႇတြႃး၊ ယႃႇပေၵႂႃႇႁဵတ်းသြႃႇတြႃး။ ပေႃးႁဵတ်းသြႃႇမၼ်းၼႆ ၸွင်ႇတေလႆႈ။ မၢင်ၸိူဝ်းႁဝ်းၼင်ႈတြႃးႁေ ဝတ်ႉဝတ်ႉ ၵမ်ႈၼမ် ဢၼ်ႁဝ်းပဵၼ်ယေႃးၵီႇ ႁဝ်းဝႆႉၸႂ်ၽိတ်းၼၼ်ႉၼႆ ၸၢင်ႈပဵၼ်ဢၼ်လႂ်ၼႆ တုၵ်ႉၶဝေႇတၼႃႇၼႆႉ ပေႃးမၼ်းပေႃႇမႃးၼႆ ဢၼ်ႁဝ်းၶႂ်ႈႁႂ်ႈမၼ်းႁၢႆၼႆႉ ၼႆႉပဵၼ်တၢင်းၽိတ်းဢၼ်ၼိုင်ႈဝႃႈ။ ဢၼ်ၶႂ်ႈႁႂ်ႈႁၢႆၼႆႉ ၼႆႉပဵၼ်တၢင်းၽိတ်းဢၼ်ၼိုင်ႈ။ မၼ်းပဵၼ်ဢဝ်ႁၢင်ႈၸႂ်ႁၢင်ႈတႄႇၼႆႉ ဢဝ်ၸႂ်လေႃးၽႁႂ်ႈတႄႇ။ ဢေႃႈ ဝေႇတၼႃႇပေႃႇမႃးၼႆႉ တၵ်းႁႂ်ႈမၼ်းႁၢႆလႃႈ။ ဢၼ်ၼႆႉၸႂ် ဢၼ်ၼႆႉတေဢမ်ႇလႆႈဝႆႉ။ ႁၢႆၵေႃႈတိူင်းမၼ်း ဢမ်ႇႁၢႆၵေႃႈတိူင်းမၼ်း။ ၸွမ်းၼင်ႇမၼ်းပဵၼ်မႃး ႁၢႆၵေႃႈယဝ်ႉ ဢမ်ႇႁၢႆၵေႃႈယဝ်ႉ၊ ႁၢႆၵေႃႈလီ ဢမ်ႇႁၢႆၵေႃႈလီ။ ပုၼ်ႈၽွၼ်းယေႃးၵီႇဝႃႈၼႆႉ တေလႆႈပႂ်ႉယၵ်ႉတူၺ်းမၼ်းလီလီၵူၺ်း၊ ပႂ်ႉတူၺ်းမၼ်း။ ၶၢဝ်းယၢမ်းမၼ်းတဵမ်ၵေႃႈ မၼ်းႁၢႆၵေႃႈတိူင်းမၼ်း။ ဢၼ်ၸႂ်ႁဝ်းၼႆႉ ႁဝ်းသမ်ႉၵႂႃႇမွင်းၶႂ်ႈမၼ်းႁၢႆ ဢၼ်ၼၼ်ႉ ဢၼ်ၼႆႉပဵၼ်လွင်ႈဝႆႉဝၢင်းၸႂ်ႁဝ်း၊ မၼ်းပိူင်ႈဝႆႉဢိတ်းၼိုင်ႈ ထၢင်ႇပွၵ်ႈမႃး ႁဝ်းယႃႇပေမွင်း တိူင်းမၼ်းလႃႈ ၶႂ်ႈႁၢႆၵေႃႈလီ ဢမ်ႇႁၢႆၵေႃႈလီ တိူင်းမႄႈမၼ်းလႃႈ ႁဝ်းလူဝ်ႇဝႆႉၸိူင်ႉၼၼ်ပၼ်မၼ်းၼႃႇ ၼေႃႈ။ ဢဝ်မႂ်းဝႃႈၼႆ မၼ်းလူဝ်ႇမိူၼ်ၸိူင်ႉႁိုဝ် ဢမ်ႇႁူႉလႆႈၸႂ်မႂ်းယဝ်ႉ လူဝ်ႇဝႃႈၸိူင်ႉၼၼ် မိူၼ်ၸိူင်ႉၶုၼ်ႁေႃၶမ်း လုၵ်ႈလိၵ်ႈလုၵ်ႈလၢၵ်ႈၼၼ်ႉ ပေႃးဝႃႈ ၵႂႃႇတၵ်ႉပိူၼ်ႈဝႃႈ ၵႂႃႇတၵ်ႉမူးမၢတ်ႈၶဝ် မူးမၢတ်ႈၶဝ် ၵဝ်ယူႇၼႆႉ တီႈၶူဝ်လႂ်ၼႆႉ ၵဝ်တေၶိုၼ်ႈဢႃႈ ၵဝ်တေလူင်းဢႃႈ ၶုၼ်ဝႃႈ ၸဝ်ႈႁဝ်းတေၶိုၼ်ႈၼႆႉ မၼ်းသမ်ႉလူင်းဢႃႈ ၵဝ်လူင်းဢႃႈ ႁမ်ႉဝႃႈ ၶိုၼ်ႈၼႆႉ ယူႇၼိူဝ်ၵၢင်ၶူဝ်လႂ် ၵဝ်တေၶိုၼ်ႈဢႃႈ ၵဝ်တေလူင်းဢႃႈၼႆ ၸဝ်ႈႁဝ်းတေလူင်းၶႃႈၼႆ မၼ်းသမ်ႉၶိုၼ်ႈဝႃႈ ၵဝ်ၶိုၼ်ႈဢႃႈ ႁမ်ႉဝႃႈၸိူင်ႉၼႆဝႃႈ။ ၽိူဝ်ႇၵႂႃႇထၢမ်တူၺ်းဢၢႆႈၵွင်ႈ လိူၵ်ႈၵိုၵ်း မႃးလိူၵ်ႈၵိုၵ်း လူင်းၸိူင်ႉၼၼ် ၵဝ်တေၶိုၼ်ႈဢႃႈ ၵဝ်တေလူင်းဢႃႈ ဢမ်ႇႁူႉလႆႈၸႂ်မႃမႂ်းၸဝ်ႈဢႃႈ။ ဢၢႆႈၼႆႉဝႃႈၼႆႉ မႅၼ်ႈၼႆၼႃႇ။ ၼႂ်းတြႃးၶဝ်ၵေႃႈ လူဝ်ႇဝႃႈၼၼ်ၼႃႇ ဢမ်ႇႁူႉလႆႈၸႂ်မႂ်း ဢဝ်မႂ်းဝႃႈ မႂ်းၶႂ်ႈၶိုၼ်ႈၶိုၼ်ႈလူင်းလူင်း ႁဝ်းလူဝ်ႇပႂ်ႉတူၺ်းမႂ်းၵူၺ်း။ ဢဝ်မႂ်းဝႃႈ မႂ်းၶႂ်ႈပဵၼ်ႁိုဝ်ပဵၼ် ႁဝ်းလူဝ်ႇပွင်ႇၸႂ်ၸိူင်ႉၼႆၼေႃႈ။ ဢဝ်မၼ်းဝႃႈ ႁဝ်းလူဝ်ႇၼွမ်း ႁဝ်းယႃႇပေ ၵႂႃႇၶဵင်ႇတႃႉမၼ်း ၶႄႉမၼ်း တေပဵၼ်ၼႆဢဝ်ယူႇၼႆ ႁဝ်းၵေႃႈဝႃႈၼႆၵေႃႈ မၼ်းဢမ်ႇလႆႈဢႃႈ တြႃးၼႆႉ ၸွင်ႇတေလႆႈႁိုဝ်။ ႁဝ်းႁၼ်မႃး ဢၼ်သၢၼ်ပဵၼ်လူးၼႆႉၼမ်ႁႃႉ ၶႄႉတေသုတ်းဢဝ်ယူႇၼႆ ၼႆႉဢမ်ႇလႆႈဢႃႈ ၼေႃႈ။ ၼႆႉမၼ်းပဵၼ်သင်ၼႆ ပိူၼ်ႈႁွင်ႉဝႃႈ ၸႂ်ႁဝ်းမၼ်းလႅၼ်ႈဢၼ်တၢင်းယဝ်ႉ။ ၸႂ်ႁဝ်းမၼ်းႁဵတ်းသင်ၵေႃႈ ၸႂ်ဢၼ်ၼႆႉၼႆၵေႃႈ ဢမ်ႇလႆႈဝႃႈ။ ပေႃးပဵၼ်ပေႃႈ ၸဝ်ႈမႃးလူင်ၼႆႉ မၼ်းဝႃႈၸိူင်ႉႁိုဝ် ၸႂ်ဢၼ်ၼၼ်ႉပဵၼ်ၸႂ်သင်ၼႆ ပိူၼ်ႈႁွင်ႉ ၸႂ်မႃလႅၼ်ႈဢၼ်တၢင်းၽၢၼ်းဝႃႈၼႆ။ ဢမ်ႇၸႂ်ႈ ဢမ်ႇၸႂ်ႈ။ ပေႃးပဵၼ်ၼၼ်ၼႆ လူဝ်ႇဢဝ်ၶွၼ်ႉပေႃႉဝႆႉ တေမႃတူဝ်ၼၼ်ႉၼႃႇ။ ၸႂ်ႁဝ်းၼႆႉ ႁဝ်းယႃႇပေၵႂႃႇထၢင်ႇဝႆႉ ထႃႈၶႄႉတေပဵၼ်ၼၼ်ယူႇ တေပဵၼ်ၼႆယူႇၼႆ ၼၼ်ႉမၼ်းလိမ်ၶဝ်ႈၵႂႃႇၼႂ်းၽၢႆႇၵိလေႇသႃႇ ဢဝ်တၢင်းႁဝ်းပိူင်ႈပႅတ်ႈဢႃႈ။ ပဵၼ်ႁိုဝ်ပဵၼ်ဢဝ်မႂ်းဝႃႈ မႂ်းၶႂ်ႈပဵၼ်ႁိုဝ်ပဵၼ်ဢဝ်မႂ်းဝႃႈၼႆ ႁဝ်းလူဝ်ႇဝႃႈ တိူင်းမၼ်း တိူင်းမၼ်း ဝႆႉၸႂ်ၼိဝႃႇတႃႇႁႂ်ႈၼွမ်းၼႆ။ ဢဝ်မၼ်းဝႃႈ မၼ်းၶႂ်ႈပဵၼ်ႁိုဝ်ပဵၼ်ၼႆ ၼႆႉမၼ်းၸင်ႇတေပဵၼ်မင်ႇၵလႃႇလီၼႆ။ ၸင်ႇဝႃႈ ၼိဝႃႇတတြႃးၼႆႉ ဢၼ်မႃးသၢၼ်ၶတ်းမၼ်းၼႆႉ မၼ်းပဵၼ်မၢၼ်ႇမႃႇၼၼေႃႈ။ မၢၼ်ႇမႃႇၼၼႆႉ ပေႃးဝႃႈႁဝ်းဢမ်ႇယွမ်းၼႆ ႁဝ်းမႃးႁဵတ်းၵၢၼ်တြႃးၵေႃႈ မၼ်းဢမ်ႇလႆႈ။ မိူၼ်ၸိူင်ႉ ၸဝ်ႈပေႃးထိလမထေႇၼႆႉ မိူဝ်ႈပၢၼ်ၽြႃးပဵၼ်ၸဝ်ႈၼႆႉ မၼ်းၸဝ်ႈမႃႇၼယႂ်ႇၵွပ်ႈသင်ၼႆ ၵွပ်ႈပိူဝ်ႈဝႃႈမၼ်းမေႃလိၵ်ႈပိတၵၢတ်ႈသၢမ်ၵွင် မေႃပိတၵၢတ်ႈသၢမ်ၵွင်ႁေ ႁေႃးတြႃးပၼ်ပိူၼ်ႈၵေႃႈပဵၼ် ၵူၺ်းၵႃႈ ၽြႃးပဵၼ်ၸဝ်ႈသမ်ႉဢမ်ႇယွင်ႈမၼ်း။ ၽြႃးပဵၼ်ၸဝ်ႈႁၼ်မၼ်းမိူဝ်ႈလႂ်ၵေႃႈ ဝႃႈတီႈမၼ်း တုၵ်ႉသပေႃးထိလၼႆႉ ပေႃးထိသ ပေႃးထိလပႅတ်ႈလၢႆ ဝႃႈၼႆတီႈမၼ်းဝႃႈ ပေႃးထိလပႅတ်ႈလၢႆဝႃႈ။ မၼ်းၵေႃႈ ၽြႃးပဵၼ်ၸဝ်ႈဝႃႈတီႈၵဝ်ၼႆႉ ပွင်ႇသင်ဢေႃႈၼႆ။ ဢေႃႈ မၼ်းပဵၼ် ၵဝ်ႁူႉႁၼ်လိၵ်ႈလၢႆးႁေ ၵဝ်ဢမ်ႇၵျၢင်ႉတြႃးလႄႈ ၽြႃးပဵၼ်ၸဝ်ႈဝႃႈတီႈၵဝ်ၵႂႃႇ။ မၼ်းၸဝ်ႈဝႃႈ တုၵ်ႉသပေႃးထိလၼႆႉ ပေႃးထိလပႅတ်ႈလၢႆၼႆႉ ၶႅၼ်းယူႇ မၼ်းၸဝ်ႈဝႃႈ မွၵ်ႉၶပုရိသၼႃႇ။ ဝႃႈမွၵ်ႉၶပုရိသၼႆႉ မၼ်းဝႃႈ ဢၢႆႈၵရုတ်ႈမၵ်ႉၵရုတ်ႈၽူဝ်ႇၼႆၼၼ်ႉ လႆႈမၵ်ႉလႆႈၽူဝ်ႇ ပေႃးၽြႃးပဵၼ်ၸဝ်ႈဝႃႈၸိူင်ႉၼၼ်။ ၽြႃးပဵၼ်ၸဝ်ႈဝႃႈတီႈၵဝ် တုၵ်ႉသပေႃးထိလၼႆႉ ပေႃးထိလပႅတ်ႈလၢႆၼႆၵူၺ်းလူင် ပေႃးၵဝ်မူတ်းမႄးလႄႈ တေဢမ်ႇပႅတ်ႈလၢႆၵူၺ်းၼႆ။ မီးဝၼ်းၼိုင်ႈ မၼ်းၸဝ်ႈလႆႈသၢင်ႇဝေႇၵ မၼ်းၸဝ်ႈပၢႆႈၶဝ်ႈထိူၼ်ႇၵႂႃႇ ပၢႆႈၶဝ်ႈထိူၼ်ႇဢေႃႈၼႆ ၵႂႃႇၸူးတီႈၸဝ်ႈရႁၢၼ်းၼႂ်းထိူၼ်ႇၸုမ်းၼိုင်ႈ။ ၶဝ်ၸဝ်ႈၼၼ်ႉပဵၼ်ၵူၼ်းႁဵတ်းၵၢၼ်တြႃး ၵူႈၸဝ်ႈၵူႈပႃး။ မၼ်းၵေႃႈယူႇၸွမ်းၶဝ် ၸဝ်ႈၶႃႈတပည့်ၶဝ် ယွၼ်းတြႃး တီႈၸဝ်ႈၶဝ်ၶႃႈ။ ၶဝ်ၸဝ်ႈၸိူဝ်းၼၼ်ႉႁူႉ ၸဝ်ႈပေႃးထိလ ၸဝ်ႈပေႃးႁူႉယဝ်ႉယဝ်ႉ ၸဝ်ႈမႃးယွၼ်းႁဝ်း ႁဝ်းဢမ်ႇပၼ်လႆႈ ၵႂႃႇယွၼ်းၸဝ်ႈပႃးၼၼ်ႉလႄႈ ၵႂႃႇယွၼ်းတီႈၸဝ်ႈလူင်လူင်ဢွၼ်တၢင်း ၸဝ်ႈလူင်သမ်ႉသူၺ်ႇၵႂႃႇၸူးၸဝ်ႈဢွၼ်ႇ ၵႂႃႇယွၼ်းတီႈၸဝ်ႈပႃးၼၼ်ႉလႄႈ။ ၸဝ်ႈဢွၼ်ႇဝႃႈ ႁဝ်းဢမ်ႇပၼ်လႆႈ ၸဝ်ႈယင်းမေႃႁဝ်းၵွၼ်ႇၼႃႇ ၸဝ်ႈၵႂႃႇယွၼ်းၸဝ်ႈဢွၼ်ႇပႃးၼၼ်ႉလႄႈၼႆ သူၺ်ႇမၼ်းလူင်းၵႂႃႇၸူးၸဝ်ႈဢွၼ်ႇတီႈၼႆႈ ယွၼ်ႉပိူဝ်ႈသင်ၼႆ ၶဝ်ၸဝ်ႈၸိူဝ်းၼႆႉႁူႉ လွင်ႈဝႃႈမၼ်းမီးမႃႇၼ မၼ်းမီးသင်ၵေႃႈ မၼ်းမီးမႃႇၼ။ ၼိဝႃႇတမင်ႇၵလႃႇၵေႃႈ မၼ်းမီးဢွၼ်တၢင်းၼႆ မၼ်းၵေႃႈၶိုဝ်းဝႆႉလွင်ႈဝႃႈ မၼ်းပဵၼ်ပုၵ်ႉၵူဝ်ႇမေႃပိတၵၢတ်ႈသၢမ်ၵွင်ၼႆ မၼ်းဢမ်ႇပေႃးၼပ်ႉယမ်တၢင်ႇၸဝ်ႈတၢင်ႇပႃးၼႆ ၽြႃးပဵၼ်ၸဝ်ႈၸင်ႇဝႃႈ မၼ်းတုၵ်ႉသပေႃးထိလၼႆ။ ၵမ်းၼႆႉ မၼ်းမႃးၸူး မၼ်းၶႂ်ႈလႆႈတြႃးၼႆ တၢင်းဢၼ်ႁူႉဝႆႉၼႂ်းလိၵ်ႈၼႂ်းလၢႆးႁေ တၢင်းဢၼ်တြႃးတူဝ်ထူပ်းႁေ မၼ်းဢမ်ႇမိူၼ်ၵၼ် ၸွင်ႇမိူၼ်ၵၼ်ၼေႃႈ။ ၵွပ်ႈပိူဝ်ႈမၼ်းဢမ်ႇမိူၼ်ၵၼ် ဢၼ်ႁူႉဝႆႉၼႂ်းလိၵ်ႈၼႂ်းလၢႆးၼၼ်ႉ ပဵၼ်တၢင်းသဵၼ်ႈၼိုင်ႈၼေႃႈ။ ဢၼ်မႃးႁူႉၸၵ်းၼႂ်းတူဝ်ၶၼ်ႇထႃႇၼႆႉ ပဵၼ်လၢႆးၼိုင်ႈၼႆ။ ဢၼ်တီႈယမ်မၼ်းၼႆႉ လူဝ်ႇလႆႈႁူႉၼႂ်းၶၼ်ႇထႃႇၼႆႉ လႆႈၵႂႃႇထၢမ်ၸဝ်ႈဢၼ်ႁူႉၼႂ်းၶၼ်ႇထႃႇၼၼ်ႉ ၶဝ်ၸဝ်ႈတႄႉၵေႃႈႁူႉယူႇ လၢတ်ႈၵွၼ်ႇၼႆဝႃႈ မၼ်းတေမဝ် ႁႂ်ႈမၼ်းၼၢင်းယွမ်းၼႆ ၸႂ်မၼ်းၵႂႃႇထၢမ်ၸဝ်ႈဢွၼ်ႇ။ ၸဝ်ႈဢွၼ်ႇၸိူဝ်းၼၼ်ႉၵေႃႈ သမ်ႉသူၺ်ႇၵႂႃႇ သူၺ်ႇၵႂႃႇၸူးၸဝ်ႈဢွၼ်ႇႁေၶဝ်ၼၼ်ႉလႄႈ ၵေႃႈ ၵမ်းလိုၼ်းမႃး ၵႂႃႇၺႃးမုၼ်ၸၢင်းဢွၼ်ႇႁေပိူၼ်ႈ။ ၶႃႈၵေႃႈ ဢမ်ႇၸၢင်ႈလၢတ်ႈ၊ ၸဝ်ႈၵႂႃႇထၢမ်ၸဝ်ႈသၢင်ႇဢွၼ်ႇလႄႈ ဝႃႈၵေႃႈဝႃႈ။ မၼ်းပဵၼ်ပုၵ်ႉၵူဝ်ႇၸႃႇၶျႃႉလူင်ၵေႃႉၼိုင်ႈ ၸဝ်ႈၵႂႃႇထၢမ်ၸဝ်ႈသၢင်ႇဢွၼ်ႇ 7 ၶူပ်ႇ။ ၸဝ်ႈသၢင်ႇဢွၼ်ႇလၢႆၶူပ်ႇၵေႃႈ 7 ၶူပ်ႇ။ ဢၼ်မၼ်းလႆႈယွမ်းတူဝ်မၼ်းၼႃႇ။ ႁဝ်းပဵၼ်မုၼ်ၸဝ်ႈမုၼ်ၸၢင်းဢေႃႈ ၵႂႃႇထၢမ်ၸဝ်ႈသၢင်ႇၼႆႉ ပေႃးဢမ်ႇယွမ်းတူဝ်ၸဝ်ႈၼႆႉ ၵႂႃႇထၢမ်လႆႈ ထၢမ်လႆႈၼႆႉ ၼိဝႃႇတမင်ႇၵလႃႇမၼ်းမီး မၼ်းၵႂႃႇထၢမ်ၸဝ်ႈသၢင်ႇ ၸဝ်ႈသၢင်ႇဢေႃႈ ၼႆႉၵေႃႈ ႁေႃးမိုဝ်းဝႆႈ ၸဝ်ႈသၢင်ႇတိုၵ်ႉလဵၼ်ႈသၢႆးယူႇ တိုၵ်ႉလဵၼ်ႈၵွင်သၢႆး တိုၵ်ႉဢဝ်ၵွင်မူးႁဵတ်း ၵွင်မူးသၢႆးဢွၼ်ႇၼေႃႈ။ ၸဝ်ႈသၢင်ႇဢွၼ်ႇ ၶႅၼ်းတေႃႈပၼ်တြႃးၶႃႈ တပႄးဢဝ်သေၵမ်းၶႃႈၼႆ။ ၸဝ်ႈသၢင်ႇၵေႃႈႁူႉ ဢေႃႈ မၼ်းၸဝ်ႈၵေႃႈပဵၼ်ရႁၢၼ်းတႃႇ ၸဝ်ႈသၢင်ႇဢွၼ်ႇၼၼ်ႉၵေႃႈ ဢေႃႈ မၼ်းပဵၼ်လွင်ႈတၢင်းၸိူင်ႉၼႆလူး ၶဝ်ၶႂ်ႈမႃးၼင်ႈယွမ်းၼႆ ၸင်ႇၸႂ်ႉမႃးၸူးၵဝ်ၼႆ ယွၼ်ႉပိူဝ်ႈၸိူင်ႉၼၼ် ၸဝ်ႈသၢင်ႇဢွၼ်ႇၸင်ႇဝႃႈ ၸဝ်ႈမႃးယွၼ်းတြႃးတီႈၶႃႈတပႄးၼႆႉ ၸွင်ႇၸဝ်ႈတေထွမ်ႇၵႂၢမ်းၶႃႈဝႃႈ။ မၼ်းဝႃႈ ထွမ်ႇၶႃႈဢေႃႈၼႆ။ ပေႃးပဵၼ်ၸိူင်ႉၼၼ် တေလႆႈထွမ်ႇၵႂၢမ်းၶႃႈမူတ်းမူတ်းဢေႃႈ။ ယေႃးၵီႇဢၼ်ဝႃႈၼၼ်ႉ တေလႆႈထွမ်ႇၵႂၢမ်းသြႃႇ၊ တေလႆႈထွမ်ႇၵႂၢမ်းၽႂ် ထွမ်ႇၵႂၢမ်းသြႃႇ။ ပေႃးထွမ်ႇၵႂၢမ်းသြႃႇၼႆ မၼ်းၸင်ႇတေပဵၼ် ၼိဝႃႇတမင်ႇၵလႃႇ။ ပေႃးဢမ်ႇထွမ်ႇၼႆတႄႉၵေႃႈ ၸွင်ႇတေပဵၼ်ႁိုဝ် ပဵၼ်။ သြႃႇသမႃးလႆႈလၢတ်ႈမဵဝ်းၼိုင်ႈ ယႃႇပေဢုပ်ႇၵၼ် ယႃႇပေဢုပ်ႇၵၼ် ယႃႇပေၵုမ်ၵၼ်၊ ပေႃးလူင်းၵႂႃႇႁႃမူႇပၢင်ပၢင်ၼႆ ၸွင်ႇတေပဵၼ်ၼိဝႃႇတတြႃး ပဵၼ်ဢေႃႈ။ ပေႃးလူင်းၵႂႃႇၵေႃႈ ၶတ်းၸႂ်တူၺ်းတြႃးလႄႈၼႆ ပေႃးၵႂႃႇၸွမ်းၼႆ မၼ်းၸင်ႇတေပဵၼ်ၼိဝႃႇတတြႃး။ ၸွမ်းယူႇၶႃႈ ၸဝ်ႈဢိူၺ်းၼႆ။ ပေႃးၼႆၵေႃႈလီဢႃႈ ၸၢမ်းတူၺ်းၵွၼ်ႇၵႂႃႇ။ ၼႆႉ ၵွပ်ႈပိူဝ်ႈမီးၼွင်ၼမ်ႉဢၼ်ၼိုင်ႈ ၸဝ်ႈလူင်းၵႂႃႇ သၢင်ႇပိူင်ႇၸဝ်ႈ ယႃႇပေဝူတ်ႈႁႂ်ႈဢိတ်းၼႆ မၼ်းသမ်ႉၼုင်ႈဝႆႉသၢင်ႇၵၢၼ်းမႂ်ႇမႂ်ႇ လူင်းၵႂႃႇ လူင်းၼႆႉ လူင်းထႅင်ႈလႄႈ လူင်းၵႂႃႇထႅင်ႈလႄႈ ၼၼ်ႉၵေႃႈ လူင်းၵႂႃႇ ၼမ်ႁဝ်းမႃးၸုပ်ႈသၢင်ႇၵၢၼ်းမၼ်းၼႃႇ။ လဵဝ်ၼႆႉ ၸဝ်ႈထွမ်ႇၵႂၢမ်းၶႃႈတပႄးယူႇၼႆ မႃးလႆႈယဝ်ႉၼႆ မႃး တြႃးဢၼ်ဝႃႈၼၼ်ႉ ၸဝ်ႈၵႂႃႇၼႆႉ ၸဝ်ႈၵႂႃႇ ႁဝ်းလူဝ်ႇတူၺ်းၼႂ်းၶၼ်ႇထႃႇႁဝ်းၼႆႉၵူၺ်းၼႆ လၢတ်ႈပၼ်မၼ်းၼႆႉ ၵႂႃႇတူၺ်း တၢင်းပုၼ်ႉမီးလွၼ်ပူၵ်ႇဢၼ်ၼိုင်ႈ ယဝ်ႉၵေႃႈ ႁူးမၼ်းမီးႁူၵ်းႁူး ၸဝ်ႈဢိုဝ်ႈလႄႈ ႁႃႈႁူး ဢတႃႇႁူးၼၼ်ႉ ၸဝ်ႈၸူၵ်းဢဝ်လႅၼ်းၼႂ်းမၼ်းလႃႈ ၸဝ်ႈသင်ႇဝႃႈ ပၼ်တြႃးပၼ်မၼ်း မၼ်းၵေႃႈၵႂႃႇ ၵႂႃႇဝူၼ်ႉတူၺ်း ဢေႃႈ လွၼ်ပူၵ်ႇဢၼ်ဝႃႈၼၼ်ႉ မၼ်းၸိုဝ်ႈသင်ၼႆ ပဵၼ်ၶၼ်ႇထႃႇႁဝ်း ပဵၼ်ၼင်ႇၼၼ် မၼ်းမီးႁူၵ်းႁူးၼႆႉ တႃႁေ ႁူႁေ ၶူႈၼင်ႁေ သူပ်းႁေ တူဝ်ႁေ ၸႂ်ႁေၼႆႉ မၼ်းမီးႁူၵ်းဢၼ်ၼၼ်ႉ တေလႆႈပိၵ်ႉပႅတ်ႈ တႃ ႁူ ၶူႈၼင် သူပ်း တူဝ် ၽုၺ်ႇဝႆႉၸႂ်ၼႆႉ တူၺ်းသဵၼ်ႈၸႂ်ၸဝ်ႈၵဝ်ႇၼႆႉ ႁဵတ်းၸိတ်ႉတႃႇၼုပသ်ႉသၼႃႇ ယႃႇတူၺ်းမၼ်းပဵၼ်ၸႂ်လေႃးၽ ၸႂ်တေႃးသ ၸႂ်မေႃးႁ ၸႂ်ပဵၼ်ၸႂ်လူႉၼႆႉ မၼ်းၸဝ်ႈတူၺ်းဢၼ်ၼၼ်ႉၵႂႃႇ ၸဝ်ႈပေႃးတိလႃႉၵေႃႈ ပိူဝ်ႈမၼ်းယွမ်း မႃႇၼမၼ်းႁေ မီးလွင်ႈတၢင်းၼိဝႃႇတ တေႃႇၸဝ်ႈသၢင်ႇဝႆႉၵေႃႈ မၼ်းၼင်ႇၵၼ်ၼွမ်းတူဝ်မၼ်းၼႆႉ ၵႂႃႇယွၼ်းဢဝ်တြႃးလႄႈ ဢမ်ႇႁိုင်ၼၼ်ႉ ၸဝ်ႈပေႃးတိလႃႉၼႆႉ တူၵ်းပဵၼ်ရႁၼ်းတႃႇၵႂႃႇ။ ယွၼ်ႉပိူဝ်ႈသင်လႄႈ တူၵ်းပဵၼ်ရႁၼ်းတႃႇၼႆ ယွၼ်ႉပိူဝ်ႈမီးၼိဝႃႇတမင်ႇၵလႃႇ ယွၼ်ႉပိူဝ်ႈယွမ်းတူဝ်ၼႆႉ။ ပေႃးဢမ်ႇယွမ်းတူဝ်ၼႆ ၸွင်ႇတေလႆႈတြႃး လႆႈ။ ၵွပ်ႈပိူဝ်ႈၼႆလႄႈ မင်ႇၵလႃႇၼႆႉၵေႃႈ မၼ်းၵေႃႈပဵၼ်မင်ႇၵလႃႇပိူင်ၼိုင်ႈၼႆ ၸင်ႇဝႃႈ သိုဝ်ႈသူၵေႃႈဝႃႈ ၼိဝႃႇတမင်ႇၵလႃႇၼႆႉ ႁဝ်းယႃႇပေၶိုၵ်ႉ ယႃႇပေမႅၼ်ႈ ယႃႇပေသမ်ႇ ယႃႇပေပိုဝ်းၶူၼ်ၽႅဝ်ၼေႃႈ။ ၵွပ်ႈပိူဝ်ႈၼၼ် ႁဝ်းလူဝ်ႇလႆႈႁဵတ်းၵၢၼ်လေႃးၵီႇၵေႃႈယဝ်ႉ ႁဵတ်းၵၢၼ်လေႃးၵုတ်ႉတရႃႇၵေႃႈယဝ်ႉ လွင်ႈလႆႈၼိဝႃႇတတြႃးၼၼ်ႉ ႁဝ်းလူဝ်ႇလႆႈမီး။ ပေႃးဝႃႈမီးၸိူင်ႉၼၼ်ၼႆ မၼ်းၸင်ႇလႆႈပဵၼ်မင်ႇၵလႃႇယဝ်ႉ ၼႂ်းၵၢၼ်ၵူႈလွင်ႈလွင်ႈ။ ပေႃးႁူႉၸၵ်းလွင်ႈၼိဝႃႇတၼႆ ပုၵ်ႉၵူဝ်ႇၵေႃႉၼၼ်ႉ မၼ်းတၵ်းတေၶိုၼ်ႈယႂ်ႇမႂ်ႇသုင်ယူႇၼႆ ဢွၼ်ၵၼ်ပွင်ႇၸႂ်ၸိူင်ႉၼႆ။ ႁႂ်ႈလႆႈတိုဝ်းၵမ် မီးလွင်ႈတၢင်း ၼိဝႃႇတမင်ႇၵလႃႇတြႃး တဵမ်ထူၼ်ႈတူၼ်ႈၸႂ် ၵူႈၽႂ်တၼ်းမၼ်း ၶၼ်ၶၼ်ဝႆးဝႆး သေၵမ်းလူၺ်ႈတႃႉၼေႃႈ။